ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိူဝ်ႈဝၼ်း ဢမ်ႇၸၼ်ပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ ၽွင်းပၢင်တိုၵ်းသိုၵ်းသိူဝ်ၼႂ်းမိူင်းၼၼ်ႉ ၼင်ႇႁိုဝ်တေဢမ်ႇတုမ်ႉတိူဝ်ႉလုၵ်ႈဢွၼ်ႇလႄႈၵူၼ်းမိူင်းၼၼ်ႉ ဢိင်ၼိူဝ်ၶေႃႈလႆႈၸႂ် ၵျႃႇၼီႇဝႃႇၶွၼ်ႇဝႅၼ်းသျိၼ်းသေ ယူႇတီႈမူႇၸုမ်းၵျႃႇၼီႇဝႃႇၶေႃးၶိုၼ်းတႅမ်ႈဝႆႉ ၶိူင်ႈယိပ်းၵွင်ႈၵၢင်ႇဢၼ်ၸႂ်ႉၼႂ်းၵၢၼ်တိုၵ်း ဢၼ်မႃးၶၢၼ်ႉဝႆႉတႄႉ ပဵၼ်မိူၼ်ၼင်ႇ ၶိူင်ႈယိပ်းဢၼ်ၸၢင်ႈႁဵတ်းႁႂ်ႈၾႆးလုၵ်ႉမႆႈ၊ မၢၵ်ႇၾင်လိၼ်ၸိူဝ်းဢၼ်ၸႂ်ႉၶိူင်ႈၵုမ်းတၢင်းၵႆ၊ ၶိူင်ႈယိပ်းဢၼ်မီးလေႇသႃႇ ႁႄႉၸိူဝ်းၼႆႉသေ ၶိူင်ႈယိပ်းဢၼ်ႁႄႉႁၢမ်ႈဝႆႉတႄႉ မိူၼ်ၼင်ႇ ၶိူင်ႈယိပ်းမီးၵွင်ႈ ပဵၼ်ၵွင်ႈ မၢၵ်ႇဢၼ်မေႃတႅၵ်ႇၽႄႈ မၢၵ်ႇၾင်လိၼ် ဢၼ်လုၵ်ႉတီႈတူဝ်ယိူဝ်ႇၵေႃႉတိူဝ်ႉသႂ်ႇသေတႅၵ်ႇ ၸိူဝ်းၼႆႉ။ မႂ်ႇသုင်ၶႃႈဢေႃႈ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈတီႈၵူႈတၢင်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းၵၼ်တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈ သျၢၼ်းၼိဝ်းႁဝ်းၶႃႈၼႆၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ် လႅၵ်ႈလၢႆႈဢုပ်ႇဢူဝ်း ပၼ်တၢင်းႁၼ်ထိုင် ၸွမ်းႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇၼႆၶႃႈ ၵေႃႈပဵၼ်လၢႆးၵၢၼ် ၼႂ်းဝၼ်းပုတ်ႉၼႆၶႃႈၼေႃႈ။ ႁူပ်ႉထူပ်းၵၼ်ဝၼ်းမိူဝ်ႈၼႆႉတႄႉၵေႃႈ မႅၼ်ႈၼႂ်းဝၼ်းထီႉ 25 လိူၼ်ထူၼ်ႈ 2 လိူၼ်ၾႅပ်ႇဝႃႇရီႇ ပီ 2026 ၶႃႈဢေႃႈ။ ပီတႆးႁဝ်းၶႃႈတႄႉၵေႃႈ 2122 လိူၼ် 4 မႂ်ႇ 10 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈ ယၢမ်းၽွင်းၵၢင်ၼႂ် 10 မူင်းပၢႆ ၶၢဝ်းယၢမ်းတၢင်းမိူင်းၸိုင်ႈထႆးၼႆၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမႃးဢုပ်ႇဢူဝ်းၵၼ်ယူႇ လၢႆဢၼ်လၢႆလွင်ႈၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ယူႇတီႈလႂ်တၢင်းလႂ်သေ ၶဝ်ႈမႃးယၵ်ႉယဵမ်ႈထွမ်ႇငိၼ်း ပၼ်ဢဵၼ်ပၼ်ႁႅင်းဝႆႉယူႇၼႆၸိုင် တူင်ႉတၵ်ႉမႃးၸွမ်းလႆႈတီႈၶွမ်းမႅၼ်ႉၼႆၶႃႈၼေႃႈ။ လၢႆတီႈလၢႆတၢင်း ႁဝ်းၶႃႈၵေႃႈ လၢႆႉပွႆႇသဵင်ဝႆႉယူႇတီႈတၢင်းတိၵ်ႉတွၵ်ႉ ဢိၵ်ႇပႃးတၢင်းၾဵတ်ႉပုၵ်ႉ လႄႈတၢင်းယူႇထုပ်ႉ ၸဵမ်ၸိူဝ်းၼႆႉၶႃႈဢေႃႈ။ ၵေႃႈထွမ်ႇတၢင်းလႂ်ၵေႃႈ တူင်ႉတၵ်ႉမႃးလႆႈတၢင်းၼၼ်ႉၼႆၶႃႈဢေႃႈ။ ဢမ်ႇၼၼ်ၵေႃႈ သင်ၸိူဝ်ႉဝႃႈ ၾဵတ်ႉပုၵ်ႉႁဝ်းၶႃႈ လႅင်းဢမ်ႇပေႃးၶႅမ်ႉၵေႃႈ ၶႂ်ႈထွမ်ႇတၢင်းတိၵ်ႉတွၵ်ႉၵေႃႈလႆႈၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈၵေႃႈ မီးဝႆႉလၢႆတီႈလၢႆတၢင်းယူႇၼႆၶႃႈၼေႃႈ။ ပေႃးၼၼ် တေဢွၼ်ဢဝ်ၵူႈၵေႃႉၵႂႃႇတူင်ႉတၵ်ႉၸွမ်း ႁူဝ်ပဝ်ႈႁဝ်းၶႃႈ တီႈၼႂ်းလၢႆးၵၢၼ်ဝၼ်းမိူဝ်ႈၼႆႉသေၵွၼ်ႇၶႃႈ။ မႂ်ႇသုင်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ႁူပ်ႉထူပ်းၵၼ်ၶိုၼ်း တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝူင်ႈၼႆႉၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ။ ဝူင်ႈၼႆႉၵေႃႈ လိူဝ်ထႅင်ႈလၢႆဝၼ်းၼၼ်ႉၼေႃႈ။ ၸႂ်ႈၶႃႈဢေႃႈ။ ပေႃးဝႃႈ 2 လိူၼ်ၼႆႉၵေႃႈ တေမူတ်းၵႂႃႇၼႂ်းၶၢဝ်းတၢင်းထႅင်ႈ 4 ဝၼ်း 5 ဝၼ်းၼႆႉ ၵေႃႈ ပေႃးဝႃႈလိူၼ်ၼႆႉၵေႃႈ ထိုင်ဝၼ်းထီႉ 28 ဝၼ်းၼႆႉ 25 ၼႆႉၵေႃႈ ထႅင်ႈ 3 ဝၼ်း။ ဢေႃႈၶႃႈ။ ၵေႃႈ ပေႃး 4 ဝၼ်းၵေႃႈ ပဵၼ်ၶဝ်ႈလိူၼ်မႂ်ႇၵႂႃႇ ၵိုတ်းထႅင်ႈ 10 လိူၼ်ၼႆႉ။ ၶႃႈ။ ထႅင်ႈ 10 လိူၼ်ၵေႃႈ သဵင်ႈပီထႅင်ႈ။ ယွၼ်ႉပိူဝ်ႈၼၼ်လႄႈ ၼႂ်းလိူၼ်ၾႅပ်ႇဝႃႇရီႇ လိူၼ်ၼႆႉ တင်ႈတႄႇလိူၼ်ၼႆႉ ဝၼ်းထီႉ 22 မႃးၵေႃႈ လူင်ပွင်ၸိုင်ႈထႆးၵေႃႈ ပိုၼ်ၽၢဝ်ႇဝႃႈ ၶဝ်ႈသူႇၶၢဝ်းမႆႈယဝ်ႉၼႆၼႃႇ။ ဢေႃႈၶႃႈ။ ပေႃးၶဝ်ႈသူႇၶၢဝ်းမႆႈၼႆ မိူဝ်ႈလဵဝ်တႄႉ ၾူၼ်ၾႃႉဢႃႇၵၢတ်ႇ တိုၵ်ႉလႅၵ်ႈလၢႆႈ ပိၼ်ႇပႅင်ၵႂႃႇလႄႈ ၽိတ်းၽူၼ်ယူႇၵႂႃႇၼေႃႈ။ ပေႃးလႆႈမႃးတူၺ်းတႄႉၼႆ မၼ်းၵေႃႈ ဢၼ်ၼိုင်ႈၾၢႆႇၼိုင်ႈၵေႃႈ တိုၵ်ႉမီးမွၵ်ႇၵႂၼ်း မွၵ်ႇၵႂၼ်းၵေႃႈ ပုင်ႈၶဝ်ႈမႃးၼေႃႈ။ ပေႃးဝႃႈ လူမ်းၵတ်းလူမ်းၼၼ်ႉ ၸၢင်ႁၢႆၵႂႃႇ လႄႈၵေႃႈ မွၵ်ႇၵႂၼ်းၵေႃႈ ပုင်ႈၶဝ်ႈမႃး မၼ်းၵေႃႈ သမ်ႉပၢင်ႇႁႂ်ႈမိူင်းႁဝ်းလႆႈပဵၼ်သိင်ႇ ဢၼ်ထိုဝ်မႃး ဢၼ်ယုမ်ႇယမ်ၵၼ်မႃးဝႃႈ ပဵၼ်ၶၢဝ်းၽဝ်ႁႆႈ ၽဝ်သူပ်းပႃႇ ၼၼ်ႉၼႃႇၼေႃႈ၊ ပဵၼ်ၶၢဝ်းၾႆးမႆႈပႃႇ ၾႆးမႆႈယၢင်ၼၼ်ႉ ၵူၺ်းၵႃႈ မိူင်းပိူၼ်ႈ တေႃႈလဵဝ်တႄႉ ပိူၼ်ႈၸႂ်ႉၸိူင်ႉၼၼ်ၼႃႇ မၼ်းပဵၼ် ၵႂၼ်းၼႆႉ မၼ်း ၵႂၼ်းဢၼ်ႁဝ်းၽဝ် ၵႂၼ်းဢၼ်ၾႆးမႆႈၸိူဝ်းၼၼ်ႉ မၼ်းၸႂ်ႈဝႃႈ ႁၢႆၸၢင်ႈၵႂႃႇတၢင်းလႂ်လႆႈၼၼ်ႉၼႃႇ။ မၼ်းၵေႃႈပိဝ်ၵႂႃႇၼိူဝ်ၵၢင်ႁၢဝ်ၵေႃႈ ပၼ်ႇၵႂႃႇၶဝ်ႈၵေႃႈ မၼ်းဝႃႈ မိူင်းဢၼ်ၸမ်ၵၼ် တေလႆႈၺႃး တူတ်ႈၺႃး ၾႆးမၼ်းၸွမ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵဵဝ်ႇၵပ်းလွင်ႈ ၼႂ်းၶၢဝ်းဢၼ်ၽဝ်ႁႆႈၽဝ်သူၼ် ၶွင်တူၼ်ႈၸိူဝ်ႉ ဢၼ်ႁႅင်ႈႁဵဝ်ႇယဝ်ႉၸိူဝ်းၼၼ်ႉ။ ၵေႃႈမႃးထႅင်ႈဢၼ်ၼိုင်ႈၵေႃႈ မၼ်းပဵၼ် ၵႂၼ်းၸိူဝ်းၼႆႉ တၢင်းမိူင်းႁဝ်းတႄႉၵေႃႈ ၵူႈပွၵ်ႈတႄႉ ႁဝ်းၵေႃႈဢမ်ႇႁူႉဝႃႈ မၼ်းပဵၼ်တူတ်ႈပဵၼ်ၽႆးသင်ၵၼ်တႄႉ ၵေႃႈၶဝ်ႈၸႂ်ဝႃႈ ၶၢဝ်းမိူင်းမူဝ်းဢႃႈ ၶၢဝ်းၽဝ်ႁႆႈၽဝ်သူၼ်ဢႃႈ မိူဝ်ႈဢဝ်မၢၵ်ႇ ဢဝ်ၶဝ်ႈ ဢဝ်တဝ်ႈ ဢဝ်ယၢင်ႇယဝ်ႉမူတ်းယဝ်ႉ ၵေႃႈၵိုတ်း တူၼ်ႈႁႅင်ႈတူၼ်ႈႁိူဝ်ႇမၼ်းၸိူဝ်းၼႆႉ ဢဝ်ၽဝ်ၶိုၼ်းႁဵတ်းၾုၼ်ႇၼႆၼၼ်ႉ။ ၾုၼ်ႇၶွင်ႁဝ်းၼႆႉ မၼ်းၵေႃႈပဵၼ်ၾုၼ်ႇတဝ်ႈၾႆးဢေႃႈ ၾုၼ်ႇၶီႈဝူဝ်းၶီႈၵႂၢႆးဢေႃႈ ၸိူဝ်းၼႆႉ မိူဝ်ႈလဵဝ် ၾုၼ်ႇၶီႈဝူဝ်းၶီႈၵႂၢႆးၵေႃႈ ဢမ်ႇၶႂ်ႈမီးဢႃႈ။ ပေႃးဝႃႈၸႂ်ႉၾုၼ်ႇၶေႇမီႇ ၾုၼ်ႇၶေႇမီႇၼႆႉၵေႃႈ မၼ်းၵေႃႈႁဵတ်းႁႂ်ႈလိၼ်ၶႅင် ပေႃးၸႂ်ႉပီၵေႃႈ မၢၵ်ႇမၼ်းတေဢွၵ်ႇလီသေတႃႉၵေႃႈ လိၼ်ႁဝ်းသမ်ႉသေၼၼ်ႉ။ ဢေႃႈၶႃႈ။ ယွၼ်ႉပိူဝ်ႈၼၼ် ပေႃးဝႃႈဢၼ်ၼိုင်ႈလီၼႆၵေႃႈ ဢၼ်ၼိုင်ႈၵေႃႈ မၼ်းၵေႃႈဢၼ်ၸႃႉ မၼ်းၵေႃႈမီးပႃး ၾုၼ်ႇတဝ်ႈၾႆးဝႃႈ ၾုၼ်ႇၶီႈဝူဝ်းၶီႈၵႂၢႆးဝႃႈ ၸိူဝ်းၼၼ်ႉ ဝူဝ်းၵႂၢႆးၵေႃႈ သမ်ႉႁႃယၢပ်ႇမႃး ဢမ်ႇၶႂ်ႈမီးဢႃႈၼေႃႈ။ ၵမ်းၼႆႉ တီႈလႂ်ၵေႃႈ ထႆၼႃးၵေႃႈ ၸႂ်ႉၸၢၵ်ႈ ၸႂ်ႉၶိူင်ႈလၢႆလၢႆ တီႈမီးၵေႃႈ ၵိုတ်းယူႇဢိတ်းဢီႈ မၢင်တီႈ ဢၼ်ပိူၼ်ႈမီး ထႃၼလီၼႆႉၵေႃႈ ၵႃႈလႆႈလဵင်ႉၵႂၢႆး ဢၢႆႈငၢၼ်းလူင်ဝႆႉဢႃႈ။ ဢၼ်ၼိုင်ႈၵေႃႈ ပဵၼ်ၵေႃႉပဵၼ်သေႈ ဢၼ်ၼိုင်ႈၵေႃႈ ပဵၼ်ႁဵတ်းၵၢၼ်ၸွႆႈၵၼ် ၼႂ်းၼႃႈႁိူၼ်းၼၼ်ႉၼႃႇ။ မိူဝ်ႈလဵဝ်တႄႉ ၵူၼ်းမၢၵ်ႈၵူၼ်းမီးၶဝ်တႄႉ ၶဝ်ၵေႃႈၸႂ်ႉလူတ်ႉထႆၵၼ်မူတ်းၼႃႇ။ ၵူၺ်းၵႃႈ ၵမ်ႈၽွင်ႈၵေႃႈ ဢမ်ႇမီးလူတ်ႉထႆၼႆၵေႃႈ ၵႂႃႇၶၢတ်ႈပိူၼ်ႈ ၸူဝ်ႈမူင်းၵႃႈႁိုဝ်ၼႆ မၼ်းမီးသဵင်ႈ။ ယွၼ်ႉပိူဝ်ႈၸိူင်ႉၼၼ် ၼႂ်းၶၢဝ်းတၢင်း ၶဝ်ႈမႃး တင်ႈတႄႇဝၼ်းထီႉ 22 မႃးၼႆႉ မိူင်းထႆးၼႆႉ ပိူၼ်ႈၽႃႇဝႃႈ ၶဝ်ႈၶၢဝ်းမႂ်ႇယဝ်ႉ။ တင်ႈတႄႇဝၼ်းထီႉ 22 မႃးၼႆႉ ၶဝ်ႈၶၢဝ်းမႂ်ႇ ၶဝ်ၸႅပ်းတတ်းဝႃႈၸိူင်ႉၼၼ်။ ပေႃးၶၢဝ်းမႂ်ႇၼႆ ၼၼ်ႉ ဢၼ်မၼ်းၵေႃႈတေမီး ၽေးၽႆး တၢင်ႇၸိူဝ်ႉတၢင်ႇပိူင်မႃးသမ်ႉ ရူၵ်ႈတၢင်းပဵၼ် ၸိူဝ်းၼႆႉ မီးထႅင်ႈၼမ်မႃးၼၼ်ႉၼႃႇၼေႃႈ။ ဢေႃႈၶႃႈ။ တွင်ႉၵႂႃႇ တွင်ႉႁႄႉဝႃႈ ယဝ်ႉၵေႃႈ ၵိၼ်ၽိတ်းၵိၼ်ၽူၼ်ဝႃႈ ၶဝ်ႈယဵၼ်ၽၵ်းယဵၼ်ဝႃႈ ၸိူဝ်းၼႆႉၵေႃႈ ၸၢင်ႈပဵၼ် တူတ်ႈပဵၼ်ၽိတ်းပဵၼ်ၽႆး ၸိူဝ်းၼၼ်ႉၼႃႇ။ မၼ်းႁဵတ်းၼႆ ပေႃးဝႃႈမၼ်းဝႆႉ မၼ်းၸၢင်ႈမဵၼ်သူမ်ႈ၊ ပေႃးဝႃႈၶၢဝ်းမႆႈၼႆ မၼ်းမဵၼ်သူမ်ႈဝႆးၼႃႇၼၼ်ႉ။ မၼ်းမိူၼ်ၶၢဝ်းၵတ်း၊ ၶၢဝ်းၵတ်းၼႆႉ မၼ်းၵေႃႈမိူၼ်ၸိူင်ႉသႂ်ႇတူႈယဵၼ်ဝႆႉ ယၢင်ႇၸိူဝ်းၼၼ်ႉယူႇ။ ၵမ်းၼႆႉ တၢင်းပဵၼ်တၢင်ႇၸိူဝ်ႉတၢင်ႇပိူင် ၵမ်းၼႆႉ ၵူၼ်းထဝ်ႈ လုၵ်ႈဢွၼ်ႇ ၼၢင်းယိင်း ဢၼ်မီးၶၼ်ႇ မီးတွင်ႉၸိူဝ်းၼၼ်ႉ ဢၼ်ၼၼ်ႉၵေႃႈ လႆႈရဝၢင်းတႄႉတႄႉ ၵွပ်ႈဝႃႈ ဢၼ်ၼိုင်ႈၵေႃႈ မၼ်းၵေႃႈတေမီး တွင်ႉႁႄႉ တွင်ႉသေ တွင်ႉၵႂႃႇ ၸိူဝ်းၼႆႉ ယဝ်ႉၵေႃႈ ၾႆးမႆႈ ၸိူဝ်းၼႆႉ မိူင်းထႆးၼႆႉ မၼ်းႁူႉၼႃႇ မၼ်းၵေႃႈ မိူင်းတႆးႁဝ်းတႄႉၵေႃႈ မီးယူႇၵမ်ႈၽွင်ႈ ၵေႃႈ မိူင်းထႆးၼႆႉတႄႉ ၵမ်ႈၼမ်ၵေႃႈ ပေႃးဝႃႈၶၢဝ်းမႆႈၼႆႉ ၾႆးမႆႈ ၵႆႉမႆႈၼၼ်ႉၼႃႇ။ ဢေႃႈၶႃႈ။ မႆႈ မၢင်တီႈၼႆႉ မႆႈလူၺ်ႈ ၾႆးၾႃႉ လတ်းဝူင်းၸွၼ်ႇၼႆႉ ၶဝ်ဝႃႈၼၼ် ၾႆးၾႃႉၶျွတ်ႉႁႂ်ႈလႆႈ မၼ်းမႆႈ။ မၢင်တီႈ မႆႈလူၺ်ႈ လိုမ်းပွတ်ႇ ၾႆးပွတ်ႇတဵၼ်း ဢၼ်တီႈႁဝ်းသႂ်ႇဝႆႉ တဝ်ႈၵႅတ်ႉ တဝ်ႈယၢင်ႈဝႃႈ ၸိူဝ်းၼၼ်ႉ ယဝ်ႉၵေႃႈ ၸၢင်ႈရပိူတ်ႇဝႃႈ ၸၢင်ႈတႅၵ်ႇဝႃႈ ၸိူဝ်းၼၼ်ႉၵေႃႈ ႁင်းမၼ်းဢၼ်ၼိုင်ႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်မႆႈထႅင်ႈဢၼ် သမ်ႉမႆႈလႆႈထီႈၼႆႉ ၶဝ်ဝႃႈ မႆႈလိုပ်ႈၵၼ်ၼၼ်ႉၼႃႇ။ ဢေႃႈၶႃႈ။ ပေႃးဝႃႈ တီႈလိၼ်ၼၼ်ႉ မီးၵူၼ်းမႃးယူႇ သိုဝ်ႉ မႃးယွၼ်းသိုဝ်ႉၵေႃႈ ဢမ်ႇၶၢႆ ယၢင်ႇၼႆၵေႃႈ ၶႂ်ႈႁႂ်ႈၶဝ်ပၢႆႈ တႃႇတေႁဵတ်းတိုၵ်းၼႆႉ တႃႇတေဢဝ်ႁဵတ်းၵၢတ်ႇၼႆႉ ၸဝ်ႈၶွင်မၼ်းႁႃႉ ဢမ်ႇၼၼ်ၵေႃႈ ၵူၼ်းႁိမ်းႁွမ်းမၼ်းႁႃႉ ၸိူဝ်းၼၼ်ႉ ၽူႈမီး ဢၢႆႈဢူႈငဝ်းၶဝ်ၸိူဝ်းၼၼ်ႉ ၶႂ်ႈမႃး ဢၼ်ၼၼ်ႉ လႆႈတီႈၼၼ်ႉၼႆၵေႃႈ ႁႃတၢင်းမၼ်း ၸၢင်ႈပိူၼ်ႈ ၸႂ်ႉပိူၼ်ႈ ဢဝ်ၾႆးလၵ်ႉၽဝ်ဢႃႈ ယၢင်ႇၸိူဝ်းၼႆႉၵေႃႈ ၸၢင်ႈမီးၼၼ်ႉၼႃႇ။ ဢၼ်ႁဝ်းၼႂ်းမိူင်းထႆးၼႃႇ ၶၼ်ၸႃႉမႃး ၸိူင်ႉၵမ်ႈၼမ်ၼမ်။ ၵွပ်ႈပိူဝ်ႈၼၼ် ၶၢဝ်းမႆႈၼႆႉ မၼ်းၵေႃႈ လႆႈမႆႈၸႂ် လၢႆၸိူဝ်ႉလၢႆပိူင်။ လွင်ႈပၢႆးယူႇလီၵေႃႈ ႁင်းမၼ်း မိူၼ်ၸိူင်ႉ ပေႃးၵူႈပွၵ်ႈၼႆႉ တၢင်းမိူင်းႁဝ်းတႄႉ ၵႃႇလႃႉဝႃႈ ၸိူင်ႉၼၼ် ၵမ်းမူဢႃႈ ၵမ်းၵႆႇဢႃႈ ၵမ်း သတ်းလဵင်ႉႁဝ်းၸိူဝ်းၼၼ်ႉၵေႃႈ ၸၢင်ႈမီးတင်းၼမ်ၼၼ်ႉၼႃႇ။ ပေႃးဝႃႈၶၢဝ်းမႆႈၼႆႉၵေႃႈ လူၵ်ႈၵေႃႈမႃးၸွမ်းၶၢဝ်းမႆႈၼႆႉၵေႃႈ မၼ်းမီးမိူၼ်ၼင်ႇဝႃႈ ၶၢဝ်းၵတ်းၼႆႉ လူၵ်ႈၸွမ်းၶၢဝ်းၵတ်းဢႃႈၼႆႉၵေႃႈ မၼ်းၵေႃႈမီး ၶၢဝ်းၾူၼ်ၵေႃႈ ႁင်းမၼ်းၼေႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉႁဝ်းၶႃႈၵေႃႈ ထုၵ်ႇလႆႈၾၢင်ႉၵၼ် ဢဝ်ၸႂ်သႂ်ႇၵၼ် လွင်ႈပၢႆးယူႇလီၽွင်ႈ။ ၵမ်းၼႆႉ ၵူၼ်းထဝ်ႈၼႆႉ ၵဵဝ်ႇၵပ်းလူမ်းႁၢႆၸႂ် မိူဝ်ႈမၼ်းမႆႈပူၼ်ႉၸႂ် ၵူၼ်းႁဝ်း မိူၼ်ပေႃးၵူၼ်းႁဝ်းၼႆႉ ပေႃးမႆႈပူၼ်ႉၸိၼ်ႉၼႆ ၸႂ်သုၵ်ႉ ၸႂ်ႁုၵ်းၸႂ်ႁၢႆႉ။ ပေႃးၸႂ်ႁုၵ်းၸႂ်ႁၢႆႉၼႆ မၼ်းထူၺ်ႈၸႂ်ဝႃႈ ၸိူင်ႉၼၼ် မၼ်းၵေႃႈဢမ်ႇတဵမ်ဢူၵ်းတဵမ်ၸႂ်လႆႈ။ ယဝ်ႉၵေႃႈ လူမ်းၵေႃႈ မၼ်းမီးလူမ်းၵတ်းလူမ်းယဵၼ် မၼ်းတေပဵၼ်လူမ်းဢုၼ်ႇႁုၼ်ႁုၼ် လူမ်းမႆႈဝၢတ်ႈဝၢတ်ႈၼႆႉၼႃႇ ဝႃႈလႅတ်ႇ လူမ်းမႃးၵေႃႈ ပေႃးမႆႈဝၢတ်ႈဝၢတ်ႈဢွၵ်ႇမႃးၸိူင်ႉၼၼ်။ ၶွပ်ႈၸႂ်လႄႈ တင်းၵူၼ်းထဝ်ႈဢႃႈ လုၵ်ႈဢွၼ်ႇဢႃႈ မႄႈ ယၢင်ႇမႄႈ ၵူၼ်းပႃးတွင်ႉၶဝ် ၵူၼ်းတင်ႈၶၼ်ႇၶဝ်ၸိူဝ်းၼႆႉ မၼ်းၵေႃႈလႆႈၾၢင်ႉတႄႉတႄႉၼၼ်ႉ။ ဢေႃႈၶႃႈ ၵေႃႈၸႂ်ႈတႄႉၶႃႈၼေႃႈ။ မိူဝ်ႈယူႇမိူင်းႁဝ်းတႄႉၵေႃႈ တေဢမ်ႇပေႃးဝူၼ်ႉမႅၼ်ႈၶႃႈၼေႃႈ ဢၼ်ပဵၼ်မိူင်းၶၢဝ်းမိူင်းမူးၼႆႉၶႃႈၼႃႇ ဝႃႈမၼ်းတုမ်ႉတိူဝ်ႉဝႆႉယူႇလီၼႆႉ တေဢမ်ႇပေႃးဝူၼ်ႉမႅၼ်ႈၶႃႈ။ ၵူၺ်းၵႃႈ ပေႃးပဵၼ်တၢင်းမိူင်းထႆးၼႆႉလႄႈ လႆႈဝႃႈႁႅင်းတႄႉတႄႉဝႃႈဝႃႈၶႃႈၼေႃႈ။ ယဝ်ႉၵေႃႈ ပီၼႆႉ မိူၼ်ၸိူင်ႉတၢင်းမိူင်းမၢၼ်ႈ တၢင်းယၢၼ်ႇၵုင်ႇ ၸိူဝ်းၼႆႉၵေႃႈ လႆႈဝႃႈႁႅင်းမႃးၶႃႈဢေႃႈ။ မၼ်းၵေႃႈတေမီး ထိုင်ၸၼ်ႉမွၵ်ႈလႂ်ၼႆၶႃႈၼေႃႈ။ မိူဝ်ႈဝႃး မိူဝ်ႈသိုၼ်းၼႆႉတႄႉ ဝဵင်းတႃႈၵုင်ႈၼႆႉတႄႉ လႆႈဝႃႈပဵၼ်မၢႆ 4 ၼႆၶႃႈၼေႃႈ၊ ပဵၼ်ၸၼ်ႉသီလႅင် တုမ်ႉတိူဝ်ႉပၢႆးယူႇလီ ၵူၼ်းၵူႈၵေႃႉလႆႈၶႃႈၼေႃႈ။ ပေႃးပဵၼ်သီသူမ်ႈ သီမၢၵ်ႇၸွၵ်းၼၼ်ႉတႄႉၵေႃႈ မၼ်းတေပဵၼ်မိူၼ်ၼင်ႇလုၵ်ႈဢွၼ်ႇႁႃႉ ၵူၼ်းတီႈမီးတၢင်းပဵၼ်ၵိုၵ်းတူဝ်ဝႆႉႁႃႉ ၸိူင်ႉၼႆၵူၺ်းၶႃႈၼေႃႈ။ မၼ်းၵေႃႈမီးလွင်ႈလႅၵ်ႈလၢႆႈၵႂႃႇၵႂႃႇမႃးမႃးၼၼ်ႉၶႃႈၼေႃႈ။ ပီၼိုင်ႈလႄႈပီၼိုင်ႈၵေႃႈဢမ်ႇမိူၼ်ၵၼ်ၼႆၶႃႈ။ ၵွပ်ႈၼၼ်လႄႈ မိူင်းတႆးႁဝ်းၶႃႈၵေႃႈ လူဝ်ႇလႆႈၾၢင်ႉပႃးမိူၼ်ၵၼ်ၶႃႈၼေႃႈ။ လၢႆတီႈလၢႆတၢင်းၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼႂ်းမိူင်းတႆးႁဝ်း ဢၼ်ႁဝ်းၵူၺ်းဝႃႈ ၶၢဝ်းမိူင်းမူး ၶၢဝ်းမိူင်းမူး မႃးႁဵတ်းၵႂၢမ်းဝၢၵ်ႇၸိူင်ႉၼၼ် ႁဝ်းဢမ်ႇႁူႉဝႃႈ ၽွၼ်းၽွၼ်းမၼ်း ဢၼ်မႃးတုမ်ႉတိူဝ်ႉတေႃႇႁဝ်း ႁဝ်းဢမ်ႇႁူႉ။ ဢၼ်ႁဝ်းထူၺ်ႈၸႂ်ၶဝ်ႈၵႂႃႇၼႂ်းပွတ်ႇၼႂ်းသႆႈႁဝ်းၼၼ်ႉ မၼ်းပႃးၶီႈၽုၼ်ႇ လဵၵ်ႉလဵၵ်ႉဢွၼ်ႇ ႁဝ်းဢမ်ႇႁၼ်ၼၼ်ႉ။ ဢေႃႈၶႃႈ။ ပိူၼ်ႈမီးၵွင်ႈသွင်ႇ ပဵၼ်လၢႆႁဵင်တဝ်ႈ တင်ႈတႄႇၵူတ်ႇထၢၼ်ႇၺႃးၼၼ်ႉ။ ၵူၺ်းၵႃႈ ႁဝ်းၼႆႉ ႁဝ်းဢမ်ႇႁူႉ ပေႃးဝႃႈႁဝ်းသုတ်ႇၶဝ်ႈၵႂႃႇ သုတ်ႇၶဝ်ႈၵႂႃႇၼႆ ဢၼ်ၸိူဝ်းၼၼ်ႉ မၼ်းပဵၼ်ၶီႈၽုၼ်ႇ လဵၵ်ႉလဵၵ်ႉဢွၼ်ႇၼႆ ၵႂႃႇၵေႃႇပွတ်ႇႁဝ်း ႁူဝ်ၸႂ်ႁဝ်း ၵႂႃႇၵွပ်ႈႁူဝ်ၸႂ်ၼႆႉ ႁဵတ်းႁႂ်ႈ လိူတ်ႈလူမ်းႁဝ်းၵေႃႈ ဢမ်ႇပႆလႆႈ ဢမ်ႇၵႂႃႇလႆႈလီ။ ၵေႃႈၵူၼ်းဢၼ်မီးလိူတ်ႈသုင်ဝႃႈ ယဵဝ်ႈဝၢၼ်ဝႃႈ ဢီႈသင်ၸိူဝ်းၼႆႉ မၼ်းၵေႃႈပဵၼ်လႆႈဝႆးၼၼ်ႉၼႃႇၼေႃႈ၊ သမ်ႉလႆႈဝႆးၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ပၢႆသလိူဝ် ပၢႆမၼ်းပေႃးယူႇ မၼ်းပေႃးလီယဝ်ႉ ၵၢၼ်ႁဵတ်းၵၢၼ်ဢၼ်ၼႂ်းတွင်ႉၼႂ်းသႆႈႁဝ်း ၶိူင်ႈၼႂ်းႁဝ်းၼႆႉ မၼ်းပေႃးၶႂ်ႈလီယဝ်ႉ။ သမ်ႉမီးသင် ၶီႈၽုၼ်ႇလူင်ၶဝ်ႈၵႂႃႇ ၵေႃႇၵႂႃႇႁူမ်ႇၵႂႃႇငမ်းပႅတ်ႈၸိူင်ႉၼၼ်ၼႆ မၼ်းၵေႃႈ လိူတ်ႈႁဝ်းၸိူင်ႉၼၼ် မၼ်းၵေႃႈဢမ်ႇၵႂႃႇလႆႈလီ လႅၼ်ႈလႆႈလီၼၼ်ႉၼႃႇ။ ၵေႃႈၼၼ်ႉလႄႈ ၸၢင်ႈပဵၼ်လူမ်းဝုပ်ႉၼႃႇ ဝုပ်ႉ ပဵၼ်ဝုပ်ႉလႄႈၵေႃႈပဵၼ် တႃလၢႆးၼၼ်ႉၼႃႇၼေႃႈ တႃ ႁူဝ်မဝ်း တႃလၢႆးလူမ်ႉၼႃႇ ၸိူင်ႉၼၼ် မၼ်းၵေႃႈ ဢၼ်ႁဝ်းဝႃႈ ဝုပ်ႉ ဝုပ်ႉၼႆႉ ဝုပ်ႉလူင်းၼၼ်ႉ ၸိူင်ႉၼၼ် မၼ်းၵေႃႈၸၢင်ႈၵိူတ်ႇၶိုၼ်ႈလႆႈငၢႆႈငၢႆႈၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၶၢဝ်းမိူင်းမူး မၼ်းၼၼ်ႉ ႁဝ်းဝႃႈ မၼ်းဢမ်ႇၸႂ်ႈလီၵျေႃႇ မၼ်းဢမ်ႇၸႂ်ႈလီဝၢၵ်ႇၵႂၢမ်း မိူၼ်ၸိူင်ႉၼၼ်ၵႂႃႇ။ ၵေႃႈဝႃႈမႃး ႁဝ်းႁၼ်လႆႈၽၢင်ႁၢင်ႈမၼ်းၵေႃႈ ဢၼ်ႁဝ်းတုမ်ႉတိူဝ်ႉၼႆႉ ႁဝ်းဢမ်ႇႁူႉ။ ပေႃးမိူင်းပိူၼ်ႈၼႆႉ ပိူၼ်ႈဝႆႉလမ်ႇလွင်ႈတႄႉတႄႉၼႃႇ ႁႅင်းလႄႈ မိူင်းႁဝ်းၼႆႉ ပႆႇဝႃႈသင်ဢႃႈ တၢႆၼႆႉ ႁႅင်းလႄႈတၢႆၼႆႉ ယူႇယူႇ မၼ်းၼွၼ်းၼႆႉၵေႃႈတၢႆဢႃႈ ၼႆႁဝ်းႁူႉမွၵ်ႈၵၼ်ၼၼ်ႉဝႆႉ။ ၵမ်းၼႆႉပိူၼ်ႈ ပေႃးမိူင်းပိူၼ်ႈၼႆႉ မၼ်းပေႃးႁဵတ်းၼႆတၢႆၼႆႉ မၼ်းပဵၼ်သင်လႃႇ ႁႅင်းလႄႈမၼ်းတၢႆလႃႇၼႆ ပိူၼ်ႈတေမီးလွင်ႈတၢင်း မၼ်းတေမီးသႃႁဵတ်ႇမၼ်းၼၼ်ႉၼႃႇ။ ပေႃးပိူၼ်ႈတေမႃးၵူတ်ႇတူၺ်းဝႃႈ မၼ်းယူႇလႄႈတၢႆၼႆႉ မၼ်းပဵၼ်သင် ၼႂ်းဝႃႈလႃႈၵေႃႈ မၼ်းၺႃးယုင်ႈၺႃးယႃႁႃႉ ဝႃႈလႃႈၵေႃႈ မၼ်း ၼႂ်းတူဝ်ၼႂ်းၶိင်းမၼ်းၽိတ်းသင်ႁႃႉၼႆ ပိူၼ်ႈတေၵူတ်ႇႁၼ်ၸိူင်ႉၼႆ ပိူၼ်ႈၸင်ႇတေႁူႉဝႃႈ ဢေႃႈ မၼ်းႁူဝ်ၸႂ်လူမ်ႉလဵဝ်ဢႃႈ ႁူဝ်ၸႂ်လူမ်ႉ လူမ်းႁၢႆၸႂ်မၼ်းၶၢတ်ႇ ႁဝ်းဢမ်ႇႁူႉၼႆ ယူႇမၼ်းတၢႆၼႆ မၼ်းပွင်ႇဝႃႈ မၼ်းထူၺ်ႈၸႂ်ဢမ်ႇလႆႈၼၼ်ႉၼႃႇ ႁူဝ်ၸႂ်ၵပ်းပႆလႆႈ မၼ်းထူၺ်ႈၸႂ်ဢမ်ႇလႆႈ မၼ်းတၢႆၼႆ ႁဝ်းဢမ်ႇႁူႉ ႁဝ်းဝႃႈ တၢၼ်ႇလီၼေႃႈ မၼ်းၼွၼ်းၼႆၵေႃႈ ႁဵတ်းၵေႃႈ တၢႆယဝ်ႉၼႆ ၸိူင်ႉၼၼ် မၼ်းၸႂ်မၵ်ႉငၢႆႈၸိူင်ႉၼၼ် ပိူၼ်ႈလႆႈ ပိူၼ်ႈႁႃလွင်ႈႁႃတၢင်းဝႆႉ ၵွပ်ႈသင်လႄႈ မၼ်းတၢႆၼႆ။ ၵွပ်ႈပိူဝ်ႈၼၼ်လႄႈ ဢၼ်ဝႃႈၾုၼ်ႇ PM 2.5 ၼႆႉၵေႃႈ မိူၼ်ၵၼ်ဢႃႈ ပိူၼ်ႈၶဝ် ၸိုဝ်ႈမၼ်းၵေႃႈၼေႃႈ ၶဝ်တင်ႈၸိုဝ်ႈဝႃႈ PM 2.5 ၼႆႉ မၼ်းပဵၼ် ၶၢဝ်းမၼ်းမႃးပဵၼ်ၾုၼ်ႇ ဢၼ်ၵမ်ႈၼမ်ၼႆႉ မၼ်း ပေႃးၼႂ်းၵၢင်ႁၢဝ် ၼႂ်းဢႃႇၵၢတ်ႇၼႆႉ မၼ်းမီးၶီႈၾုၼ်ႇ ဢီႈသင်ၼႆႉ မၼ်းၵေႃႈ လူမ်းႁၢႆၸႂ်ၶဝ် မၼ်း ၵၢၼ်ထူၺ်ႈၸႂ်ၶဝ်ၼႆႉ မၼ်းၵေႃႈလီၼၼ်ႉၼႃႇ။ ပေႃးသုတ်ႇၶဝ်ႈသုတ်ႇဢွၵ်ႇၼႆႉ မၼ်းၵေႃႈၸိုၼ်ႈလူင်ၸႂ်ၵႂႃႇ။ ပေႃးဝႃႈလူမ်းၼၼ်ႉ မၼ်းၸိုၼ်ႈၸႂ်ၼႆ မၼ်းၵေႃႈတေသုပ်ႇဢဝ်ပႃး ၶီႈၽုၼ်ႇဝႃႈ ဢီႈသင် ဢၼ်ႁဝ်းဢမ်ႇႁၼ် ၸိူဝ်းၼၼ်ႉ လဵၵ်ႉလဵၵ်ႉ ၸိူဝ်းၼၼ်ႉ ၶဝ်ႈၵႂႃႇပၢၼ်ၼႃႇ။ ၵေႃႈ ပေႃးသုတ်ႇၶဝ်ႈၵႂႃႇပုပ်ႉ ပွႆႇဢွၵ်ႇမႃး ၶိုၼ်းမၼ်းဢွၵ်ႇမႃးၵေႃႈၼႃႇ မၼ်းၵႂႃႇတိတ်းဝႅတ်ႉ တပ်ႁဝ်း ပွတ်ႇႁဝ်း ႁူဝ်ၸႂ်ႁဝ်း ၸိူဝ်းၼၼ်ႉ ၵႂႃႇႁဵတ်းပဵၼ်ၵေႃႇ ၵေႃႇ ၶိုၼ်ႈ ပဵၼ်ၼႃၶိုၼ်ႈ ၼႃၶိုၼ်ႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ် ၵေႃႈႁဵတ်းႁႂ်ႈႁူဝ်ၸႂ် ႁတ်းပႅတ်ႈလႄႈ ႁတ်းႁူဝ်ၸႂ်ၸိူဝ်းၼႆႉ ပွတ်ႇဢႃႈ ၸိူဝ်းၼႆႉ မၼ်းၵေႃႈႁတ်းပွတ်ႇပႅတ်ႈ ၸိူဝ်းၼႆႉ မၼ်းၸၢင်ႈတူင်ႉ ၸၢင်ႈ ၼႆႉၵေႃႈ ၸၢင်ႈပဵၼ် ၸၢင်ႈၸဵပ်းမႆႈၶႆႈပူၺ်လႄႈ လူမ်ႉတၢႆ ၸိူဝ်းၼႆႉၵေႃႈ မီးတင်းၼမ်။ ၵူၼ်းမီးဢဵၼ်မီးႁႅင်း ၵူၼ်းဢူၼ်ႈဢွၼ်ႇ ၸိူဝ်းၼႆႉၵေႃႈ လူႉဢွၼ်ႇဝႃႈ မႄႈ ယၢင်ႇမႄႈမၢၼ်ႈ ၸိူဝ်းၼႆႉၵေႃႈ လႆႈၾၢင်ႉတႄႉတႄႉ။ ဢေႃႈၶႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ သင်ဝႃႈတေဢွၵ်ႇၼွၵ်ႈႁိူၼ်းယေးၵႂႃႇမႃးၶႃႈၼေႃႈ ၵေႃႈလူဝ်ႇလႆႈသႂ်ႇၽႃႈတူမ်းသူပ်းတူမ်းပၢၵ်ႇၼၼ်ႉၶႃႈၼေႃႈ။ ယႃႇပေၶၢၼ်ႉၶႃႈၼႃႈ။ ၸႂ်ႈ။ မၢင်ၵေႃႉတေဝႃႈ ပဵၼ်ၼင်ႇၼိုင်ႈၵမ်းၼိုင်ႈၵမ်းၼႆၶႃႈၼႃႈ။ မၢင်ၵေႃႉ ပေႃးမႃးသႂ်ႇ တေတၢင်းႁၢင်ႈလီ တေႁၢႆၵႂႃႇၼၼ်ႉ ပိူၼ်ႈႁၼ်ၼႃႈႁၼ်တႃ မၼ်းၸႂ်ႈၵႂႃႇ ဢၼ်ၼႆႉ ႁဝ်းတေလႆႈ ပေႃးဝႃႈႁဝ်းယူႇၼႂ်းႁိူၼ်း ၼႂ်းႁေႃ ၼႂ်းႁိူၼ်းႁဝ်းတႄႉ မၼ်းၵေႃႈဢမ်ႇပဵၼ်သင်ၼၼ်ႉ။ ပေႃးဢွၵ်ႇၵႂႃႇတၢင်းၼွၵ်ႈၼႆ မၼ်းၵေႃႈပဵၼ်သင် တႄႉမၼ်းၵေႃႈမီးယူႇၼၼ်ႉၼေႃႈ ၵမ်းမၼ်းဢေႇၼၼ်ႉၼႃႇ။ ၶႃႈ။ ပေႃးဢွၵ်ႇၵႂႃႇတၢင်းၼွၵ်ႈ ပွင်ႇဝႃႈႁဝ်းၵႂႃႇ ႁဝ်းၽႃႇသႂ်ႇမၼ်းၵမ်းသိုဝ်ႈၼႃႇ ႁဝ်းၵႂႃႇၼႂ်းၵႄႈမၼ်းၼၼ်ႉၼႃႇ။ ပေႃးယူႇၼႂ်းႁိူၼ်းၼႆတႄႉ မၼ်းၵေႃႈ လူမ်းၶဝ်ႈမႃးၶဝ် မၼ်းဢမ်ႇၸႂ်ႈဝႃႈ ၶဝ်ႈမႃးတင်းၼမ်ၼၼ်ႉၼႃႇ မၼ်းဢၼ်ႁဝ်းထူၺ်ႈၸႂ်ယူႇၼႂ်းႁိူၼ်းၼၼ်ႉ မၼ်းၵေႃႈယင်းယူႇပဵၼ်ၼႂ်းဝေႃႇ ၼႂ်းၵုမ်ႇ ၼႂ်းလုၵ်ႈၶွင်ႁဝ်းၼၼ်ႉ။ ပေႃးႁဝ်းဢွၵ်ႇၵႂႃႇတၢင်းၼွၵ်ႈၼႆ မၼ်းမႃးၵူႈၽၢႆႇၼၼ်ႉ။ ၸႂ်ႈၶႃႈ။ ဢေႃႈ ဢၼ်ၼႆႉၵေႃႈ ၶႂ်ႈတိုၵ်းသူၼ်းႁႂ်ႈဢွၼ်ၵၼ်တူမ်းသူပ်းတူမ်းပၢၵ်ႇၼႃႇၶႃႈၼေႃႈ။ ၼိုင်ႈၵႅပ်ႉၼိုင်ႈၵမ်းၼႆသေတႃႉၵေႃႈ ပေႃးဝႃႈမၼ်းၼမ်မႃးတိၵ်းတိၵ်း ဢၼ်ၼႆႉၵေႃႈ မၼ်းၵေႃႈမေႃပဵၼ်မႃးတင်းပဵၼ်ၼၼ်ႉၶႃႈၼႃႇၼေႃႈ။ ၸႂ်ႈ။ ဢေႃႈၶႃႈ ၵေႃႈၶႃႈ ဝၢႆးလင်ၶၢဝ်းၼၼ်ႉ လွင်ႈၽေးၼႆၶႃႈဢေႃႈ ၵူႈဢၼ်ၵူႈမဵဝ်း မၢင်ဢၼ်ၵေႃႈ တုမ်ႉတိူဝ်ႉပၢႆးယူႇလီၶႃႈၼေႃႈ။ ၸိူင်ႉၼႆၵေႃႈ လူဝ်ႇလႆႈၾၢင်ႉတႄႉတႄႉဝႃႈဝႃႈၼႆၶႃႈဢေႃႈ။ ဢေႃႈၶႃႈ။ မၼ်းၵေႃႈ ထႅင်ႈဢၼ်ၼိုင်ႈၵေႃႈ ၼႂ်းလိူဝ်သေ ပေႃးဝႃႈၶၢဝ်းမႆႈၼႆ လူမ်းမႆႈ လူၵ်ႈမႆႈၵွၼ်ႇၼေႃႈ လူၵ်ႈမႆႈၼႆႉ မၼ်းၵေႃႈ ပုတ်းမႃးထႅင်ႈပဵၼ် ၼၼ်ႉၵေႃႈ ပဵၼ်ပၼ်ႁႃထႅင်ႈဢၼ်ၼိုင်ႈ လွႆၼမ်ႉၶႅင်ၸိူမ်ႈ။ ဢေႃႈၶႃႈ။ ပေႃးဝႃႈမႆႈ ပီၼႆႉ တေမႆႈလိူဝ်ပီပူၼ်ႉမႃးၼၼ်ႉၼေႃႈ။ ပီပူၼ်ႉမႃးၼႆႉ မၼ်းၵေႃႈ ထိုင် 40 ၸိူဝ်းၼႆႉယူႇ။ ႁဝ်းၵေႃႈဝႃႈ မႆႈႁႅင်းဢႃႈၼေႃႈ 40 တီႇၵရီႇ သႄႇလ်သီႇယတ်ႉၼႆႉ မၼ်းၵေႃႈလႆႈဝႃႈမႆႈႁႅင်း။ ပီၼႆႉတေမႆႈထိုင် 42 43 ၼႆႉၼႃႇ။ ပေႃးမႆႈ 42 43 ၼႆႉ ၵူၼ်းႁဝ်းၼႆႉ မၼ်းပေႃးဢမ်ႇၶႂ်ႈယူႇလႄႈ ၶႂ်ႈထွတ်ႇသိူဝ်ႈထွတ်ႇသၢႆၵႂႃႇမူတ်းဢႃႈ။ ဢေႃႈၶႃႈ။ ၵမ်းၼႆႉ ဢၼ်ၸိူဝ်းၼႆႉ ပေႃးမိူဝ်ႈမႆႈမႃးၼႆႉ ႁဝ်းတေလႆႈႁဵတ်းႁိုဝ်ၼႆ မၼ်းၵေႃႈတွင်ႈတေလႆႈ တေႁႄႉ တွင်ႈတေတူၺ်းၵၼ်ဝႃႈ မိူၼ်ၼင်ႇၵူၼ်းဢၼ်ႁဵတ်းၵၢၼ်ၼႂ်းလႅတ်ႇၵေႃႇသၢင်ႈၼႆႉ တႃႇသေယင်း တႃႇဢၼ်ႁဵတ်းၼႂ်းလႅတ်ႇ ၼႂ်းၵၢင်ဝၼ်းၸႅင်ႈၸိူဝ်းၼၼ်ႉ ၼႆႉၵေႃႈလႆႈၾၢင်ႉတႄႉတႄႉ ယူႇယူႇ မၼ်းၵေႃႈတေလႆႈလိုဝ်ႈပၼ် ၶဝ်ႈပၼ်တီႈႁူမ်ႈလႄႈ ၵိၼ်ၼမ်ႉပၼ် ယၢင်ႇၼွႆႉၵေႃႈ တီႈဢေႇသုတ်းၵေႃႈ 2 ၸူဝ်ႈမူင်း ၼိုင်ႈပွၵ်ႈ ၼိုင်ႈဢွၼ်းဢႃႈ ၼိုင်ႈၵႅဝ်ႈဢႃႈ ၼိုင်ႈၵွၵ်းဢႃႈ ၸိူဝ်းၼၼ်ႉၼႃႇၼေႃႈ။ မၼ်းၵေႃႈတေလႆႈႁဵတ်းႁႂ်ႈ မိူၼ်ၼင်ႇႁူတ်းၼမ်ႉပၼ်ၼႆႉ ယႃႇပေႁႂ်ႈမၼ်းႁႅင်ႈႁဵဝ်ႇတၢႆပႅတ်ႈၼၼ်ႉၼႃႇ။ ၵမ်းၼႆႉ ၽိဝ်ၼင်ႁဝ်းၵေႃႈတေမႆႈ။ ပေႃးမႆႈၼႆ ၸိူင်ႉၼႆၵေႃႈ ပေႃးဝႃႈၸႄႈလႅတ်ႇတင်းဝၼ်းတင်းဝၼ်းၼႆႉ မၼ်းတေဢမ်ႇလႆႈ မိူၼ်ၼင်ႇႁဝ်းႁၼ်ၼႃႇ မႆႈပေႃးၶႅမ်ႉ ပေႃးလမ်မႆႈ ၸိူင်ႉၼၼ် မၼ်းၵေႃႈ လႅတ်ႇ ပေႃးတၢၵ်ႇလႅတ်ႇၼမ်ၼႆ မၼ်းၵေႃႈႁၼ်ၼၼ်ႉ ႁဝ်းဝႃႈၼၼ်ႉၼႃႇ လမ်ၽိုတ်ႉၽိုတ်ႉဢႃႈၼႃႇ ပွင်ႇဝႃႈမၼ်းလႅတ်ႇ မႆႈၽိဝ်ၼင်မၼ်းပႅတ်ႈမူတ်း။ ဢၼ်ၼၼ်ႉၵေႃႈ ပေႃးဝႃႈပဵၼ်လႆႈၼႆၵေႃႈ ဢၼ်ႁႄႉၵင်ႈၽိဝ်ၼင်ၼႆႉ ပေႃးၵမ်ႈၼမ်လႆႈ ၼၢင်းယိင်းမိူင်းႁဝ်းၼႆႉ ၵူၼ်းၸၢႆးမၼ်းပေႃးသူင်ၵၼ်ၼၼ်ႉၼႃႇ။ ဢေႃႈ ပေႃးၵၢၼ်ႁဵတ်းႁၢင်ႈႁဵတ်းၾၢင်ၼႆႉ တီႈတႄႉမၼ်းဢမ်ႇၸႂ်ႈၵၢၼ်ႁဵတ်းႁၢင်ႈႁဵတ်းၾၢင်ဝႃႈ မၼ်းပဵၼ်ၵၢၼ်ၵႅတ်ႇၶႄႁႄႉၵင်ႈၽိဝ်ၼင်ႁဝ်းၼၼ်ႉၼႃႇ ၽိဝ်ၶရိမ်းၵၼ်လႅတ်ႇၸိူဝ်းၼၼ်ႉၼေႃႈ ပဵၼ်ၶရိမ်း ဢၼ်ႁႄႉၵင်ႈလႅတ်ႇဝႃႈ ၼႃႈတႃဝႃႈ ၶႅၼ်ဝႃႈ တိၼ်ဝႃႈ မိုဝ်းဝႃႈ ၸိူဝ်းၼၼ်ႉ ဢၼ်ၼၼ်ႉယူႇ ဢၼ်ထွင်ႇလႅတ်ႇလႆႈၼေႃႈ မိူဝ်ႈတီႈဢၼ်သိူဝ်ႈႁဝ်း ဢမ်ႇႁူမ်ႇထိုင်လႆႈၼၼ်ႉ ၸိူဝ်းၼၼ်ႉ မၼ်းတေလႆႈလႅတ်ႇ တေၽတ်းလႆႈ တေမၢၼ်ႇ တေလမ်ၵႂႃႇ ၸိူဝ်းၼၼ်ႉ။ ပေႃးၸိူဝ်းၼၼ်ႉ မၼ်းပဵၼ်ၽိဝ်ၼင်ႁဝ်းၵေႃႈတေတၢႆ။ ပေႃးၽိဝ်ၼင်တၢႆၼႆ မၼ်းလိူတ်ႈ မိူဝ်ႈမၼ်းႁႅင်ႈဢႃႈၼႆ လိူတ်ႈႁဝ်းၵေႃႈဢမ်ႇၸွမ်းလႆႈ။ ပေႃးလိူတ်ႈဢမ်ႇၸွမ်းလႆႈၼႆ ၽိဝ်ၼင်ႁဝ်းၼႆႉ မၼ်းၵေႃႈတေၸပ်းၸိူဝ်ႉလူၵ်ႈလႆႈငၢႆႈ။ ဢၼ်ယဵၼ်ၶူမ်းဢႃႈ ယၢင်ႇၸိူဝ်းၼၼ်ႉ မၼ်းၵေႃႈပဵၼ်မႃးလႆႈငၢႆႈၼၼ်ႉ။ ဢၼ်ၸိူဝ်းၼၼ်ႉၵေႃႈ လႆႈထုၵ်ႇလႆႈဝႆႉသတိမိူၼ်ၵၼ် လႆႈၾၢင်ႉမိူၼ်ၵၼ်။ ဢၼ်ၵၢၼ်ယူႇၼႂ်းႁူမ်ႈၼၼ်ႉလႄႈ ၵၢၼ်ၵိၼ်ၼမ်ႉပၼ် ၸိူဝ်းၼၼ်ႉ မၼ်းႁဵတ်းႁႂ်ႈတူဝ်ႁဝ်းၼႆႉ မိူၼ်ၸိူင်ႉၸုမ်ႈၸမ်ႉယူႇတႃႇသေႇၼၼ်ႉ။ ဢေႃႈၶႃႈ။ ယဝ်ႉ ၵၢၼ်ဢၼ်တီႈဝႃႈ ပေႃးႁဝ်းၵၼ်လႅတ်ႇ တႃၶရိမ်းၵၼ်လႅတ်ႇ ယၢင်ႇၸိူဝ်းၼႆႉ မၼ်းၵေႃႈႁႄႉၵင်ႈလႆႈ လႅတ်ႇၼႆႉ မၼ်းထွင်ႇၶဝ်ႈထိုင်ၼႂ်းမၼ်းၼၼ်ႉၼႃႇၼေႃႈ။ မၼ်းၵေႃႈလီလိူဝ်သေ ဢၼ်တီႈႁဝ်းဢမ်ႇလႆႈတႃသင် ဢမ်ႇလႆႈႁႄႉသင်ၼၼ်ႉ။ မိူၼ်ၸိူင်ႉ ထႅင်ႈဢၼ်ၼိုင်ႈ လွင်ႈၵဵဝ်ႇၵပ်းလွင်ႈပၢႆးယူႇလီၸိူဝ်းၼႆႉ ပေႃးဝႃႈႁဝ်းတေႁၼ်ၵူၼ်းၼႆႉ ပေႃးဝႃႈမၼ်းလႅတ်ႇ ယူႇၼႂ်းလႅတ်ႇၼၼ်ႉၼႃႇ ၵေႃႈတေမဝ်းၶႃႈၼႃႇ။ ဢေႃႈၶႃႈ။ ၼႃႈမိုတ်ႈတႃလၢႆးၼၼ်ႉ လူမ်ႉၽုပ်ႉၵႂႃႇၸိူင်ႉၼႆ။ ၸိူင်ႉၼႆ ပေႃးဝႃႈၶႃႈ ၸိူင်ႉၼႆ တေလႆႈႁိုဝ်ၼႆ မိူၼ်ၸိူင်ႉႁဝ်းၵႆႉႁၼ် ပဵၼ်လူမ်းၼႆႉ ပေႃးဢဝ် လႆႈဢဝ်ၵႂႃႇတီႈႁူမ်ႈၼႆၵေႃႈ ဝႄႈပၼ်ႁႂ်ႈလူမ်း ပိုတ်ႇပၼ်ႁႂ်ႈလူမ်းၶဝ်ႈၼႂ်းတူဝ်မၼ်း။ မိူၼ်ၼင်ႇၵူၼ်းၸၢႆးၼႆႉ ၶဝ်ဝႃႈ ပိူဝ်ႈလုတ်ႈမၼ်းၸွင်ႇသိုဝ်ႈပၼ်ၼႃႇ ယၢင်ႇၸိူင်ႉၼၼ်ၼႃႇၼေႃႈ။ ၶဝ်ဝႃႈ ၸိူင်ႉၼၼ်ၵေႃႈ ၼၼ်ႉၵေႃႈ ဝီပၼ်ၼႃႇ ႁႂ်ႈထူၺ်ႈၸႂ်လႆႈငၢႆႈငၢႆႈဢႃႈ ၸိူင်ႉၼၼ်။ မၼ်းၵေႃႈ ဢၼ်ၼႆႉၶဝ် တၢင်းထႆးလႆႈဝႃႈ ပထမၽယႃးပၢၼ်းၼႆႉ ပထမၽယႃးပၢၼ်းၼႆႉ မၼ်းပဵၼ်ဢၼ်ႁူႉႁင်းၽႂ်ႁင်းမၼ်းၼၼ်ႉလႄႈ ၸၢင်ႈၸွႆႈၵၼ်လႆႈၼၼ်ႉၼႃႇ။ ပေႃးဝႃႈႁဝ်းၽႂ်ဢမ်ႇႁၼ်ၼႆ ပေႃးၽႂ်ဢမ်ႇႁၼ်ၼႆ မၼ်းပဵၼ်ၵႂႃႇ လူမ်ႉပုပ်ႉၵႂႃႇၵႂႃႇၼႆ မၼ်းၵေႃႈၸၢင်ႈတၢႆလႆႈၼႃႇ။ ပေႃးၽႂ်ဢမ်ႇႁၼ်ၼႆ ပေႃးပွႆႇၸေႈဝႆႉၸိူင်ႉၼၼ် ၵွပ်ႈပိူဝ်ႈၼၼ်လႄႈ ဢၼ်ႁိမ်းၶၢင်ႈႁဝ်းၵေႃႈ တေလႆႈတူၺ်းပၼ်ပႃး ယဝ်ႉၵေႃႈ တူဝ်ႁဝ်းၵေႃႈ လုမ်းလႃးသတိပႃးၼႆ။ ဢၼ်မိူၼ်ၼင်ႇ ၼႂ်းမိူင်းထႆး ဢၼ်မႆႈသေပိူၼ်ႈၼႆႉ တေမီးမႄႈႁွင်ႈသွၼ်။ ဢေႃႈၶႃႈ။ ယဝ်ႉၵေႃႈ ၽၢၵ်ႈၼိူဝ်ၼႆႉၵေႃႈ မၼ်းၵေႃႈတေမႆႈလိူဝ်ပိူၼ်ႈ ၼႂ်းလိူၼ်မၢတ်ႉၶျ် ဢေႇပရႄႇ ၼႂ်းလိူၼ်ဢေႇပရႄႇၼႆႉ လၢႆဝႃႈပဵၼ်မၼ်း ၶၢဝ်းဢၼ်ၶၢဝ်းသိူဝ်း ၶၢဝ်းလဵၼ်ႈၼမ်ႉၵၼ် ၶၢဝ်းသွၼ်းၼမ်ႉၵၼ်ၼႆႉ မၼ်းပဵၼ်ၶၢဝ်းဢၼ်မႆႈတႄႉတႄႉၼၼ်ႉၼႃႇ။ ၸင်ႇဝႃႈပဵၼ်ၶၢဝ်းသွၼ်းၼမ်ႉ ၶၢဝ်းလဵၼ်ႈၼမ်ႉ ၵေႃႈဝႃႈ ၼႂ်းၼၼ်ႉ ပဵၼ်မၢင်တီႈ မၢင်တီႈ မၢင်ပီၼႆႉ မၢင်ပီၼႆႉ မၼ်း ၵမ်းၼႆႉ ၵူၼ်းသမ်ႉ ယူႇၼႂ်းလႅတ်ႇၼႆႉ ယၢမ်းၼမ်ၼႆႉ ယူႇၼႂ်းလႅတ်ႇၼႆႉ ယၢမ်းၼမ်ၼႆႉ ဢၼ်ၼၼ်ႉၵေႃႈ ဢဝ်ဢဵၼ်ႁႅင်းၼႂ်းတူဝ်ႁဝ်း ၵႃႇယၵၢႆးၶွင်ႁဝ်းၼႆႉ ယွမ်းႁပ်ႉလႆႈၼႃႇ။ ပေႃးဢမ်ႇယွမ်းႁပ်ႉလႆႈၵေႃႈ ဢၼ်ၼၼ်ႉၵေႃႈ ၸၢင်ႈပဵၼ်ၶႆႈပဵၼ်ၼၢဝ်။ ဢၼ်ၼၼ်ႉၵေႃႈ လႆႈၾၢင်ႉတႄႉတႄႉၼၼ်ႉ။ ဢၼ်ၼႆႉ မၼ်းဢမ်ႇၸႂ်ႈလၢတ်ႈထိုင်လွင်ႈပၢႆးယူႇလီဝႃႈ ဢမ်ႇၸႂ်ႈမေႃယႃ ဢမ်ႇၸႂ်ႈ ဢၼ်ၼၼ်ႉၵေႃႈ ဢၼ်လႆႈတူဝ်ထူပ်း ဢၼ်မိူၼ်ၼင်ႇဝႃႈၼၼ်ႉ ၼၼ်ႉပဵၼ်ၸၼ်ႉဢၼ် မိူၼ်ထႆးဝႃႈ ပထမၽယႃးပၢၼ်းၼႆႉ ပဵၼ်ႁူဝ်ႁၢၵ်ႈ ႁူဝ်ငဝ်ႈႁူဝ်တီး ၵၢၼ်တူလႄၵူၼ်း ဢၼ်ပဵၼ်ပတိႁဵတ်ႇ ၵဵဝ်ႇၵပ်းလွင်ႈပၢႆးယူႇလီၸိူဝ်းၼႆႉ။ ဢေႃႈၶႃႈ ဢၼ်ၼႆႉ ဝႃႈပိူၼ်ႈဝႃႈႁဝ်းၼႆႉ ႁဝ်းၵေႃႈ တင်ႈတႄႇယူႇႁူင်းႁဵၼ်းၵေႃႈ လႆႈႁူႉမႃး လႆႈႁဵၼ်းမႃး ၶူးဝႃႈ ၶူးသွၼ်ႁဝ်းၵေႃႈ သွၼ်မႃးပႃး ၼႆႉမၼ်းတင်ႈတႄႇ မၼ်းၸႂ်ႈဝႃႈ ပေႃးပဵၼ်မေႃမႃး တင်ႈတႄႇလႆႈႁူႉ မၼ်းၸႂ်ႈ ဢၼ်ၸိူဝ်းၼႆႉ ပိုၼ်ႉထၢၼ်ဝႃႈ ႁဝ်းဝႃႈ ပိုၼ်ႉထၢၼ်မၼ်းၼႆႉ ႁႂ်ႈမၼ်းၵေႃႈ တေလႆႈႁူႉၵၼ်ဝႆႉ တႃႇတေၵႅတ်ႇၶႄတူဝ်ႁဝ်းႁႃႉ တႃႇတေၸွႆႈထႅမ် ၽိူၼ်ႉၽုင် ၵေႃႉသေဢၼ်မၼ်း မၼုတ်ႉ ဢၼ်ယူႇၸွမ်းၵၼ် ယူႇႁူမ်ႈၵၼ်ၼႆႉ မၼ်းၸႂ်ႈဝႃႈ မၼ်းၼွၼ်းတဵၼ်ႈယူႇ ဝိုပ်ႈဝိုပ်ႈဝိုပ်ႈ ၵေႃႈ ၵေႃႈဢမ်ႇသူၼ်ၸႂ် ၶၢမ်ႈၶိမ်းလူင်းၵႂႃႇၼၼ်ႉ ၸိူင်ႉၼၼ်လႄႈ မၼ်းၵေႃႈဢမ်ႇမီး မၼူဝ်းထမ်းဢိတ်းၼၼ်ႉၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈႁၢင်ႈႁႅၼ်း လွင်ႈၾၢင်ႉ ၶၢဝ်းလႂ်ၼင်ႇၶၢဝ်းၼၼ်ႉၶႃႈၼေႃႈ။ ယႃႇပေႁႂ်ႈလႆႈယူႇမဝ်ၵိၼ်မၢင် ၵူႈၵေႃႉၵူႈၵူၼ်းၼႆၶႃႈ။ မိူၼ်ဝႃႈ ပီၼႆႉၵေႃႈ တေမႆႈလိူဝ်ၼႆၶႃႈၼေႃႈ။ ၵေႃႈ ယုမ်ႇယမ်ဝႃႈ ဢၼ်ပဵၼ် ဢၼ်ႁူႉလွင်ႈပၢႆးယႃႈယႃၶဵဝ် ဢၼ်ထွမ်ႇႁဝ်းၼႆႉ ဢၼ်ထွမ်ႇႁဝ်း ၶႄႇတေၸၢင်ႈမီး မေႃၼႆႉ ၼၢင်းပျႃးဝၢၼ်းၼႃႇ ၼႆႉၵေႃႈ တေမီးၼေႃႈ။ ႁဝ်းဝႃႈပဵၼ်တႆးႁဝ်း ပေႃးဢၼ်ၸိူဝ်းၼႆႉၵေႃႈ ၸွႆႈလၢတ်ႈမႃးပၼ်ၽွင်ႈၵေႃႈလႆႈၼၼ်ႉၼႃႇၼေႃႈ။ ဢေႃႈၶႃႈ ႁဝ်းဝႃႈ ၵဵဝ်ႇၵပ်းလွင်ႈပၢႆးယူႇလီ ၵဵဝ်ႇၵပ်းလွင်ႈၵႅတ်ႇၶႄႁဵတ်းၵၢၼ်ၼႂ်းၶၢဝ်းမႆႈ ၼႂ်းၵူၼ်းပဵၼ်လူမ်းၼႆႉ ၵူၼ်းပဵၼ်ရူၵ်ႈႁူဝ်ၸႂ်ၼႆႉ ၵူၼ်းပဵၼ်မဝ်ဝၢၼ်ၼႃႇ ၸိူဝ်းၼၼ်ႉ မိူဝ်ႈတူဝ် မိူၼ်ၼင်ႇၵူၼ်းႁဝ်းၼႆႉ ပိူင်လူင်မၼ်းၼႆႉ ပေႃးႁဝ်းႁူႉဝႃႈ ႁဝ်းပဵၼ်တၢင်းပဵၼ်ယၢင်ႇၼႆ ယႃၼႆႉ ႁဝ်းတေပႃးပဵၼ်ၸွၵ်းပဵၼ်ၸွၵ်းဢဝ်ၼႃႇ သႂ်ႇၼႂ်းၵႃႈႁဝ်း ၸိူဝ်းၼၼ်ႉ ၼႂ်းပွင်ႇဝႃႈ ၵၢၼ်ႁၢင်ႈႁႅၼ်းၼၼ်ႉၼႃႇၼေႃႈ။ ၵၢၼ်တႃႇတေၵႅတ်ႇၶႄတူဝ်ႁဝ်းၼႆႉ မၼ်းမီးၵၢၼ်ႁၢင်ႈႁႅၼ်းဝႆႉတႃႇသေႇၼႆႉ။ ပေႃးၵူၼ်းၵႆႉပဵၼ်ၼၼ်ႉပဵၼ်ၼၼ်ႉၼႆႉ ပေႃးဝႃႈၵူၼ်းၵႆႉမဝ်းၼႆႉ မၼ်းၵေႃႈမီးယႃမဝ်း ယႃၵႄႈမဝ်း ၶႃႈ ပေႃးၶိုၼ်ႈလူတ်ႉ ၶီႇလူတ်ႉ ၶီႇၵႃးဢမ်ႇလႆႈ မၼ်းမဝ်းၼႆႉ မၼ်းၵေႃႈတေမီးယႃၵႄႈမဝ်းၼႂ်းတူဝ် တေၵွၼ်ႇတေ ပေႃးဢမ်ႇမီးၵေႃႈ တေလႆႈ တေၶိုၼ်ႈလူတ်ႉ တေလႃးၵေႃႈ တေႁႃသိုဝ်ႉဝႆႉဢဝ်ဢႃႈ။ ဢၼ်ၸိူဝ်းၼၼ်ႉ မၼ်းၵၢၼ်ၾၢင်ႉဝႆႉၼၼ်ႉ။ ဢေႃႈၶႃႈ ဢေႃႈၶႃႈ ပီႈၼွင်ႉႁဝ်းၶဝ်ၵေႃႈ ဢုပ်ႇဢူဝ်းမႃးၸွမ်းလႆႈၼႆၶႃႈၼေႃႈ။ ငဝ်းလၢႆး ၾိင်ႈၾႃႉရႃႇသီႇ ၼႂ်းမိူင်းတႆးႁဝ်းၶႃႈ တၢင်ႇတီႈတၢင်ႇမိူင်း လူးပဵၼ်ႁိုဝ်ၽွင်ႈၼႆၶႃႈၼေႃႈ။ ၸွင်ႇမိူၼ်ၵၼ်ႁိုဝ်ၼႆၶႃႈဢေႃႈ။ လႆႈငိၼ်းဝႃႈတႄႉ မၢင်တီႈတႄႉ မိူင်းတႆးတႄႉၵေႃႈ တိုၵ်ႉၵတ်းယူႇၼႆၶႃႈၼႃႇ ႁူဝ်ၶမ်ႈႁူဝ်ၼႂ်ၶႃႈၼေႃႈ။ ဢၼ်ၼႆႉမၼ်း မိူင်းထႆးၼႆႉ ၶဝ်ပိုၼ်ၽၢဝ်ႇၸွမ်း ဢၼ်ၼၼ်ႉ ၶဝ်မီးမၵ်းမီးၵဵၼ်ဝႆႉၼၼ်ႉၼႃႇၼေႃႈ။ ပေႃးဝႃႈၶဝ်ၼၼ်ႉၼႆႉ ၶဝ်လိူမ်ႈတႄႇၶဝ်ႈ ဢမ်ႇၸႂ်ႈဝႃႈတႄႇၶဝ်ႈၵေႃႈမႆႈၵမ်းလဵဝ် မၼ်းၵေႃႈဢမ်ႇၸႂ်ႈ။ ပေႃးဝႃႈႁဝ်းတႄႉ ႁဝ်းႁူႉဝႃႈ မိူင်းႁဝ်းၼႆႉ သၽႃႇဝၶွင်ႁဝ်းၼႆႉ မၼ်းမိူၼ်သတ်း သတ်းၼႆႉ မၼ်းတေႁူႉ မၼ်းႁူႉႁွင်ႈၵူၺ်းမၼ်းၼႃႇ တေၶဝ်ႈၶၢဝ်းၵတ်းၼၼ်ႉၼႄႇ မၼ်းတေၶဝ်ႈၶၢဝ်းၽူၼ်ၼၼ်ႉၼႄႇ မၼ်းတေၶဝ်ႈၶၢဝ်းမႆႈၼၼ်ႉၼႄႇ။ ပေႃးဝႃႈသတ်းၼႆႉ မၼ်းၵေႃႈ တၢမ်သၼ်ၺၢၼ်းမၼ်းၼၼ်ႉ မၼ်းၵေႃႈ မၼ်းတေႁူႉႁွင်ႈၵူၺ်း မၼ်းတေမီး ပေႃးဝႃႈထိုင်တေထိုင်ၶၢဝ်းၽူၼ်ၼႆ မၼ်းၵေႃႈႁႃႁဵတ်းတီႈယူႇ ၶုတ်းႁူးၼႆႉ ၸေႃႇႁူးၼႆႉ ယၢင်ႇၼႆႉ တီႈယူႇတီႈသဝ်းၼႆႉ ပေႃးဝႃႈထိုင်ၶၢဝ်းမႆႈၼႆ ၼမ်ႉဝႃႈၼွင်ႉဢႃႈ ၸိူင်ႉၼႆ မၼ်းၵေႃႈႁႃတီႈမၼ်းဝႆႉ။ ၵမ်းၼႆႉ ပေႃးဝႃႈထိုင်ၶၢဝ်းၽူၼ် ၶၢဝ်းၵတ်းၼႆႉၵေႃႈ ၶဝ်ၵေႃႈႁႃတီႈဢၼ်ဢုၼ်ႇ ယၢင်ႇၸိူင်ႉၼၼ်။ ထမ်ႇမၸၢတ်ႈၶွင်မၼ်းၼႃႇ။ ၵူၼ်းႁဝ်းၵေႃႈမိူၼ်ၵၼ်ၼႃႇ။ မိူင်းလႂ်မိူင်းလႂ် မၼ်းတေဢမ်ႇမိူၼ်ၵၼ်ၼၼ်ႉၼႃႇ။ မိူၼ်ၼင်ႇ တႃဝၼ်းဢွၵ်ႇ တၢင်းမိူင်းႁဝ်းဢွၼ်တၢင်း ႁဝ်းလႆႈၺႃးတႃဝၼ်းဢွၼ်တၢင်း တင်ႈတႄႇမႃးမိူင်းထႆး။ ၵမ်းမၼ်းၵေႃႈတေပၼ်မိူၼ်ၼင်ႇ Happy New Year ၼႆႉ ပီမႂ်ႇၼႆႉ မၼ်းၵေႃႈ ႁဵတ်းမၼ်းႁဵတ်းမိူဝ်ႈလဵဝ်ၼႆႉၵေႃႈ ၶၢဝ်းယၢမ်းပႆႇထိုင်ၵၼ်ၼၼ်ႉ။ ဢေႃႈၶႃႈ။ မိူၼ်ၼင်ႇပီမႂ်ႇတႆးၼႆႉ ပီမႂ်ႇတႆး မိူင်းတႆးႁဝ်းၼႆႉ တဵင်ႈၶိုၼ်းၼႆႉၵေႃႈ ပီမႂ်ႇမိူင်းတႆးမႅၼ်ႈ။ ၵေႃႈႁဝ်းတေမႃးဢဝ်တဵင်ႈၶိုၼ်းမိူင်းထႆးၼႆႉ မၼ်းၵေႃႈသမ်ႉမႅၼ်ႈၼႃႇ တူၵ်းလိူၼ်ဝႃႈ ၶိုင်ႈၸူဝ်ႈမူင်း တီႈတႄႉ တေလႆႈဝႃႈ ၶိုင်ႈၸူဝ်ႈမူင်းတႄႉ ဢမ်ႇၸႂ်ႈၵႂႃႇ တေမၼ်းတေႁိုင် တၢမ်သုတ်းၵေႃႈ မွၵ်ႈ 15 ၼႃးထီး ၵွပ်ႈဝႃႈ မိူင်းမၢၼ်ႈတင်းမိူင်းထႆးၼႆႉ ၶိုင်ႈၸူဝ်ႈမူင်းၼၼ်ႉၼေႃႈ။ ႁဝ်းယူႇၼႂ်းၵႄႈၼႆႉၵေႃႈ မွၵ်ႈ 15 ၼႃးထီးၼႆႉ မၢင်မိူင်း မိူင်းယႂ်ႇယႂ်ႇ မိူၼ်ၼင်ႇမိူင်းၶႄႇဝႃႈ မိူင်းဢေႃႉသတြေးလီးယႃးဝႃႈ ယဝ်ႉၵေႃႈ မိူင်းၵူဝ်းရီးယႃးဝႃႈ ၸိူဝ်းၼႆႉ ဝေႇလႃးၼၼ်ႉ မိူၼ်ၵၼ်ၼႃႇ မိူင်းလဵဝ်ၵၼ်။ ၵၢင်ၼႂ်ၶဝ် 8 မူင်းၼႆႉ တၢင်းၼႆႉတၢင်းပႆ တၢင်းၼႆႉတိုၵ်ႉ 6 ၽၢႆႇတၢင်းတႂ်ႈၼႆႉ တေပဵၼ် 6 မူင်းၼႆၵေႃႈမီးၼၼ်ႉၼႃႇ။ ၸိူဝ်းၼႆႉ မၼ်းမိူင်းလႂ်မိူင်းၵေႃႈ မၼ်းမိူၼ် ၵွပ်ႈပိူဝ်ႈၸိူင်ႉၼႆ ဢၼ်ၼႆႉၵေႃႈမိူၼ်ၵၼ် ၵၢၼ်ဢၼ်ထႆးမၵ်းမၼ်ႈၶွင်ပဵၼ်ဝၼ်းထီႉ 22 လိူၼ်ၾႅပ်ႇဝႃႇရီႇၼႆႉ ပဵၼ်ၶဝ်ႈၶၢဝ်းမႂ်ႇၼႆႉ ၶဝ်ႈၶၢဝ်းမႂ်ႇၼႆႉ မိူဝ်ႈလဵဝ်တိုၵ်ႉမီးဢၢႆၾူၼ်ၼေႃႈ ဝၼ်းသွင်ဝၼ်းၼႆႉ ၾူၼ်ၼၼ်ႉ မွၵ်ႈမီးမွၵ်ႈမႅၵ်ႈယူႇ ယဝ်ႉၵေႃႈ ၾႃႉၵေႃႈငိုပ်ႈငိုပ်ႈယူႇ။ မိူဝ်ႈၾႃႉငိုပ်ႈၼႆႉၵေႃႈ တင်းငိုပ်ႈတင်းဢၢႆၾႃႉဢၢႆၾူၼ်ၼႆႉ ငိုပ်ႈတင်းဢၢႆမွၵ်ႇၵႂၼ်း မၼ်းမႃးၸွမ်းၵၼ်ၼႆႉ တႄႉလဵဝ်ယင်းပႆႇတိုၵ်ႉၶဝ်ႈဝႆႉၼႆႉ မၼ်းၵေႃႈပႆႇမႆႈတႄႉတႄႉ ပေႃးဝႃႈႁဝ်းလႆႈ ၵူၼ်းႁဝ်းၵေႃႈ ထမ်ႇမၸၢတ်ႈႁဝ်း ပေႃးလႆႈၺႃးသႂ်ႇ ဢၢႆၼႆႉ လူမ်းၽတ်ႉမႃးသႂ်ႇၼႆႉ လူမ်းဢၢႆမႆႈ လူမ်းဢၢႆၵတ်းၼႆႉ မၼ်းတေႁူႉၼၼ်ႉၼႃႇ။ ၼႆႉမၼ်းၵေႃႈပွင်ႇဝႃႈ ၶဝ်ႈၶၢဝ်းမႆႈလူး၊ ၼႆႉပွင်ႇဝႃႈ ၶဝ်ႈၶၢဝ်းၵတ်းလူးၼႆ။ ၵူၺ်းၵႃႈ ဢၼ်တေၵႂႃႇမႆႈတႄႉတႄႉ တေပဵၼ်လိူၼ်မၢတ်ႉၶျ် ဢေႇပရႄႇ။ ဢေႃႈၶႃႈ။ မၼ်းတေပဵၼ်လိူၼ်မၢတ်ႉၶျ် ဢေႇပရႄႇ ဢၼ်တေမႆႈတႄႉတႄႉ ပဵၼ်လိူၼ်ဢေႇပရႄႇၼႃႇ။ ဢေႃႈၶႃႈ။ တႄႇပေႃးမေႇဝႃႈၼႆၵေႃႈ မၼ်းၵေႃႈ ပေႃးလိူၼ်မေႇၼႆႉ မၼ်းၵေႃႈၸၢင်ၵႂႃႇ။ ဢေႃႈၶႃႈ။ ပေႃးမေႇၼႆႉ ပေႃးပၢႆလိူၼ်ၸိူင်ႉၼၼ် မၼ်းၵေႃႈမႃး ၾူၼ်မႃးလႃႈ။ ၵူၺ်းၵႃႈ ဢၼ်ၼၼ်ႉတႄႉ ပေႃးဝႃႈ ဢၼ်ၼိုင်ႈတႄႉ ဢၼ်တႆးႁဝ်းတႄႉ တေတူၺ်းဢဝ်လိၵ်ႈသင်ႇၵျၢၼ်ႇၼၼ်ႉၼႃႇၼေႃႈ၊ လိၵ်ႈဢၢႆႈသင်ႇၶၢၼ်ႇၼၼ်ႉဝႃႈ မၼ်းႁေႃးဝႆႉၸိူင်ႉ ဝူဝ်းသတ်းၵိၼ်ၶဝ်ႈဝႃႈ ဢမ်ႇၵိၼ်ၶဝ်ႈဝႃႈ ယဝ်ႉၵေႃႈ ယင်းၶဝ်ႈတေၵႃႈၵိူဝ်တေပႅင်းဝႃႈ ယင်း ဢၼ်ၼမ်ႉတေထူမ်ႈ ယင်းၸိူင်ႉၼၼ်ၼႃႇ ဢၼ်ၼၼ်ႉတႄႉ ၶဝ်ၵေႃႈတၢႆၸွမ်း ၼၵ်ႉၶၢတ်ႈလိူၼ်လၢဝ်ၼေႃႈ။ ဢၼ်ၼိုင်ႈၵေႃႈ ၼႂ်းၸိူဝ်းၼႆႉပဵၼ် ၵမ်ႈၼမ်ၼႆႉ တေပဵၼ်တင်းမေႃၵႃလႃး ပႆႇတၢင်ႇၼၼ်ႉၼႃႇၼေႃႈ၊ မေႃၵႃလႃးၶဝ် ၶဝ်ၵေႃႈၼပ်ႉလိူၼ်ၼပ်ႉလၢဝ် ၼပ်ႉၸွမ်းဝၼ်းမၼ်းၼႆလႄႈ ၵႂႃႇၸွမ်းပိုင်ၶွင်ၶဝ်ၼႃႇ ၵႂႃႇၸွမ်းပိုင်ၶွင်။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢုတု ယႃႇသီႇၾႃႉၾူၼ်ၼႆႉ မၼ်းလႅၵ်ႈလၢႆႈပိၼ်ႇပႅင်ႇၼၼ်ႉလႃႇ။ ပေႃးလႅၵ်ႈလၢႆႈပိၼ်ႇပႅင်ႇၼႆ ၶၢဝ်းၾူၼ်ၵေႃႈ မႆႈဢႃႈ၊ ၶၢဝ်းၵတ်းၵေႃႈ ၾူၼ်တူၵ်းဢႃႈ။ မိူဝ်ႈၵူႈပွၵ်ႈဢႃႈ ပေႃးၶၢဝ်းၵတ်းၼႆ ၾူၼ်တူၵ်းလႃႈ။ ၶၢဝ်းမႆႈလႄႈ ၾူၼ်တူၵ်းၼႆႉ မၼ်းမီးယူႇ။ ပေႃးဝႃႈမၼ်းမႆႈပူၼ်ႉတီႈၼၼ်ႉၼႆ မိူၼ်ၼင်ႇႁဝ်းလႆႈႁဵၼ်းၼႂ်းႁူင်းႁဵၼ်းဝႃႈ မိူၼ်ၼင်ႇၼႆ ပဵၼ်ဝႃႈၼႆ ပေႃးဝႃႈဢၢႆလိၼ်ၼႆႉ မၼ်းႁုပ်ႈၶိုၼ်ႈၵႂႃႇၼေႃႈ။ ပေႃးဝႃႈ ဢၢႆလိၼ်ၼႆႉ မၼ်းမႆႈမႆႈ တိူဝ်ႉသႂ်ႇၼမ်ႉၼႆႉ မၼ်းၵေႃႈႁုပ်ႈၶိုၼ်ႈၵႂႃႇ ၵႂႃႇပဵၼ်ၵႂၼ်းလူင် ၵႂၼ်းမွၵ်ႇလူင်။ ပေႃးၸိူင်ႉၼၼ် မၢင်တီႈၵေႃႈၼႆႉ ပေႃးၵႂႃႇၺႃးလူမ်းၼႆႉ မၼ်းၵေႃႈတႅၵ်ႇႁၢႆပႅတ်ႈၵေႃႈမီး၊ တႅၵ်ႇပဵၼ်ၼမ်ႉပဵၼ်ၾူၼ်မႃး ၸိူင်ႉၼၼ်ၵေႃႈမီး။ ၸိူင်ႉၼႆပဵၼ်ထမ်ႇမၸၢတ်ႈၶွင်လူၵ်ႈဝႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ လူၵ်ႈၼႆႉ မၼ်း ဢၼ်ၶုတ်းၵေႃႈၶုတ်း ဢၼ်ယႃႉၵေႃႈယႃႉ ဢၼ်တႅပ်းတူၼ်ႈမႆႉၵေႃႈတႅပ်းၼႆ မၼ်းပွင်ႇဝႃႈ လူၵ်ႈၼႆႉ မၼ်းၵေႃႈဢမ်ႇၼိမ်လႆႈၼၼ်ႉၼႃႇ။ ပေႃးဢမ်ႇၼိမ်လႆႈၼႆ မၼ်းၵေႃႈၸၢင်ႈပဵၼ်လႆႈ ဢမ်ႇၸႂ်ႈၶၢဝ်းၾူၼ်ၵေႃႈၾူၼ်တူၵ်း ဢမ်ႇၸႂ်ႈၶၢဝ်းမႆႈၵေႃႈ ႁွၼ်ႉႁွၼ်ႉမႆႈမႆႈ ဢမ်ႇၸႂ်ႈၶၢဝ်းၵတ်းၵေႃႈၵတ်းၼႆ ၸိူင်ႉၼႆ မၼ်းႁဵတ်းႁႂ်ႈသၽႃႇဝမၼ်း ပိၼ်ႇပႅင်ႇလႅၵ်ႈလၢႆႈၵႂႃႇ။ ထမ်ႇမၸၢတ်ႈ မိူၼ်ၼင်ႇၵူၼ်းႁဝ်းယူႇလီလီ မၼ်းထုၵ်ႇလီၸဵပ်းလူးၼႆ မၼ်းၵေႃႈၸဵပ်း၊ မၼ်းထုၵ်ႇလီပူၺ်ႇလူးၼႆ မၼ်းၵေႃႈပူၺ်ႇ။ ၸိူင်ႉၼႆ ယူႇလီလီ ပဵၼ်မႃးၵူၺ်းငႆႈၼၼ်ႉၼႆ ၸိူင်ႉၼႆၵေႃႈ လူၵ်ႈၵေႃႈပဵၼ်ၼႆၵူၺ်း။ ႁဵတ်းႁႂ်ႈလိၼ်ၾႃႉဢႃႇၵၢတ်ႇၸိူင်ႉၼႆ မၼ်းလႅၵ်ႈလၢႆႈ။ မိူၼ်ၼင်ႇ ပေႃးၶၢဝ်းမႆႈၶဝ်ႈမႃးၼႆ တေလႆႈ ဢၼ်တီႈ ဢၼ်ၼမ်ႉၶႅင်လွႆ ၼမ်ႉၶႅင်လူင်ၼႆႉၵေႃႈ တေၸိူမ်ႈလူင်း၊ ပေႃးၸိူမ်ႈလူင်းၼႆ ၼမ်ႉပၢင်ႇလၢႆႇၵေႃႈ သုင်ၶိုၼ်ႈ သုင်ၶိုၼ်ႈ။ ၵေႃႈ ပေႃးၼမ်ႉပၢင်ႇလၢႆႇသုင်ၶိုၼ်ႈၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇတိတ်းပၢင်ႇလၢႆႇ တီႈယူႇတႅမ်ႇၼၼ်ႉၼႃႇ မၼ်းၵေႃႈတေၸူမ်ၵႂႃႇ တေၸူမ်ၵႂႃႇၼၼ်ႉ ၶဝ်ဝႃႈ ထႅင်ႈ 30 ပီၼႆႉ သမုတ်ႉပရႃႇၵၢၼ်ႇ ၵုင်းထဵပ်ႈၼႆႉ ၶဵတ်ႇသမုတ်ႉပရႃႇၵၢၼ်ႇၼႃႇ ၶဝ်ဝႃႈ ၸင်ႇဝတ်ႉသမုတ်ႉပရႃႇၵၢၼ်ႇၼႆႉၵေႃႈ တေႁၢႆၵႂႃႇၼႂ်းၼမ်ႉၼႆႉ ၵွပ်ႈပိူဝ်ႈဝႃႈ ၼၼ်ႉမၼ်းယူႇတိတ်းၶွပ်ႇပၢင်ႇလၢႆႇၼၼ်ႉ။ ၸိူဝ်းမၼ်းမီးလၢႆတီႈဝႃႈ ၶဝ်ဝႃႈ ဢၼ်လၢႆတီႈ ဢၼ်ၶဝ်ယူႇၸွမ်း တိတ်းၶွပ်ႇပၢင်ႇလၢႆႇၼၼ်ႉလႄႈ ပေႃးပၢင်ႇလၢႆႇ ၼမ်ႉပၢင်ႇလၢႆႇသုင်ၶိုၼ်ႈ ၼမ်ႉထူမ်ႈ ၵမ်းၼႆႉ လၢႆဝႃႈ ၵူႈပီၵူႈပီ ပေႃးဝႃႈ ၶၢဝ်းၾူၼ် ၾူၼ်တူၵ်းၼႆႉၵေႃႈ ၼမ်ႉၼွင်း ၼမ်ႉၼွင်း ၼမ်ႉလုပ်ႇ ၼမ်ႉထူမ်ႈ ၼမ်ႉၼွင်းၼႆႉ မၼ်းၵိုင်ႉၵၢင်ႉမႃး မိူဝ်ႈၼိုင်ႈမိူဝ်ႈလဵဝ် ၼမ်ႉႁွင်ႈ မၼ်းၵေႃႈလႆၶွင်မၼ်းဢႃႈ ၼမ်ႉမႄႈမၼ်းၵေႃႈလႆၶွင်မၼ်း ပေႃးဝႃႈမၼ်းမီးဢၼ်ဢီႈသင်မႃးလေႃႇသႂ်ႇမၼ်းထႅင်ႈ ပေႃးဝႃႈၾူၼ်မႃးတူၵ်းသႂ်ႇမၼ်း တူၵ်း 2 ဝၼ်း 3 ဝၼ်းၼႆႉ ၼႆႉ ၼမ်ႉၵေႃႈ ၼႂ်းႁွင်ႈၵေႃႈ ၼမ်ၶိုၼ်ႈ ပေႃးၼမ်ၶိုၼ်ႈၵေႃႈ မၼ်းသုင်ၶိုၼ်ႈ မၼ်းၵေႃႈလူၼ်ႉၾင်ႇ ပေႃးလူၼ်ႉၾင်ႇၵေႃႈ ၶဝ်ႈတီႈယူႇတီႈသဝ်းၶွင်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၼၼ်ၵေႃႈ ၵေႃႈၵူၼ်းႁဝ်းၵေႃႈ လေႃးၽၶိုၼ်ႈ သမ်ႉၶႂ်ႈႁဵတ်းၶဝ်ႈၶွပ်ႇ ၶွပ်ႇ ၶွပ်ႇ ၶွပ်ႇၵႂႃႇ မိူၼ်ၸိူင်ႉပၢင်ႇလၢႆႇၼႆႉ ၶဝ်ၵေႃႈယူႇႁူင်းႁႅမ်းၸိူဝ်းၼႆႉ ၵေႃႈယူႇၸွမ်းၶွပ်ႇၼၼ်ႉၼႃႇ ပေႃးဝႃႈတီႈမၼ်း ဝိဝ်းမၼ်းဝႃႈ ယၢင်ႇမၼ်းႁၢင်ႈလီ ပိူၼ်ႈမႃး ပိူၼ်ႈၶႂ်ႈမႃးၼွၼ်း ပေႃးမႃးၼွၼ်းၼႂ်းၽၢၵ်ႇၵေႃႈ လႆႈႁၼ်ပၢင်ႇလၢႆႇ လႆႈႁၼ်ၽၢၵ်ႇၵေႃႈ လႆႈႁၼ်လွႆၼႆႉ ဝိဝ်းမၼ်းၶႅမ်ႉၼႆႉ သမ်ႉၶႂ်ႈၵႂႃႇႁဵတ်းၸိူင်ႉၼၼ် ၵေႃႈလႆႈ ပေႃးၼမ်ႉသုင်ၶိုၼ်ႈမႃးၼႆႉ မၼ်းပေႃးမၼ်းမီးဢၼ်ၵၼ်ႁႄႉဝႆႉ ႁၢင်ႈႁႅၼ်းဝႆႉၼႆတႄႉ မၼ်းၵေႃႈၸၢင်ႈၼမ်ႉၽၢင်ႇၽၢပ်ႈ မိူၼ်ၸိူင်ႉၵိူတ်ႇၶိုၼ်ႈ ၼမ်ႉ သူႇၼႃႇမီႇၼႆႉ ၼမ်ႉၽၢင်ႇၽၢပ်ႈၶိုၼ်ႈၼၼ်ႉ ပူၼ်ႉမႃး မိူင်းထႆးၼႆႉ 20 ပီပၢႆၼႃႇ ႁဵတ်းႁႂ်ႈၵူၼ်းတၢႆပဵၼ်ႁူဝ်ႁဵင်မၼ်း ၸိူင်ႉၼၼ် မိူၼ်ၸိူင်ႉမိူင်းမၢၼ်ႈၵေႃႈ ၼႃႈၵိတ်ႉၼၼ်ႉၼႃႇ ၸိူင်ႉၼၼ် မၼ်း ၾႃႉၾူၼ်မၼ်း သၽႃႇဝမၼ်းၽိတ်းပိူင်ၵႂႃႇ။ ဢေႃႈၶႃႈ ၼႆႉၵေႃႈ ၵဵဝ်ႇလူၺ်ႈၾိင်ႈၾႃႉရႃႇသီႇၼႆၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈဢမ်ႇၼၼ်ၵေႃႈ တေမႆႈမႃးတိၵ်းတိၵ်းလွႆးလွႆးယဝ်ႉၼႆၶႃႈၼေႃႈ။ တေႃႈလဵဝ်ၵေႃႈ ၾႅပ်ႇဝႃႇရီႇၶႃႈၼႃႇၼေႃႈ။ လိူၼ်ၼႃႈ လိူၼ်လိုၼ်းၸိူင်ႉၼႆတႄႉၵေႃႈ ၶၢဝ်းမႆႈတႄႉတႄႉၶႃႈ။ ပေႃးမိူၼ်ႁဝ်းဝႃႈ ၶဝ်တႅၵ်ႈဢဝ်တီႈမိူင်းၵွၵ်ႇၼၼ်ႉၼႃႇၼေႃႈ။ ဢေႃႈၶႃႈ ၶဝ်တႅၵ်ႈဢဝ်တီႈၵၢင်သႅၼ်ႇတိူဝ်ႇမၼ်းၼႃႇၼေႃႈ။ ပေႃးၸိုင်ႈမိူင်းၼိုင်ႈၵေႃႈ ၶဝ်ဢဝ်မိူင်းလူင်မၼ်းပဵၼ်လၵ်းၼႆ ၶဝ်ၵေႃႈတႄႇဝၼ်းထီႉ 22 ၼႂ်းမိူင်းထႆးၼႆႉ ၵေႃႈတီႈၵဵင်းမႆႇႁဝ်းၼႆႉ မၼ်းၵေႃႈယင်းတိတ်းတင်းမိူင်းတႆးယူႇၼၼ်ႉၼႃႇ။ ပေႃးဝႃႈ ၸႂ်ႈၶႃႈ တင်းသၽႃႇဝမၼ်းၵေႃႈ တင်းမိူင်းတႆးၵေႃႈ ပႆႇပေႃးပိုင်ႈၵၼ် ၵေႃႈၶိုဝ်း မိူင်းတႆးလႄႈ ပွတ်းၼိူဝ်ၶွင်မိူင်းထႆးၼႆႉ ပွတ်းႁွင်ႇၶွင်မိူင်းထႆးၼႆႉ မိူင်းထႆးပွတ်းႁွင်ႇၼႆႉ မၼ်းၵေႃႈ မၼ်းၸပ်းၵၼ်ၼႆလႄႈ ႁႂ်ႈမၼ်းၵေႃႈ ပၢႆပိုင်ႈၵၼ် ၵႃႈႁိုဝ်ၼၼ်ႉၼႃႇၼေႃႈ။ တီႇၵရီႇမၼ်းဝႃႈၸိူင်ႉၼႆ ၵႂၢမ်းၵတ်းၵႂၢမ်းမႆႈ ၵႂၢမ်းၼၢဝ်ၸိူင်ႉၼႆ မၼ်းၵေႃႈမိူၼ်ၵၼ်ယူႇ။ ပေႃးဝႃႈမိူၼ်ၼင်ႇၵုင်းထဵပ်ႈၼႆႉ တီႈႁဝ်းယူႇၸမ်မိူင်းတႆး ႁိုဝ် ယူႇၸမ်မိူင်းၵွၵ်ႇဢႃႈ မိူင်းၵွၵ်ႇၼႆႉပဵၼ် 700 ၵီႇလူဝ်ႇပၢႆၼၼ်ႉၼႃႇ။ လႄႈတီႈၼႆႈႁဝ်းၵႂႃႇမိူင်းတႆး မၼ်းထိုင် 700 ၵီႇလူဝ်ႇ။ ဢေႃႈၶႃႈ ၵေႃႈႁဝ်းယူႇၸမ်မိူင်းတႆးၵေႃႈ ပဵၼ်ဢၼ်ႁဝ်းလႆႈႁပ်ႉၼၼ်ႉ မၼ်းၵေႃႈထိုင်မိူင်းတႆးဝႆႉ။ သၽႃႇဝ ၾိင်ႈၾႃႉၾိင်ႈၾူၼ်ၼႆႉ ႁဝ်းလႆႈႁပ်ႉမိူၼ်မိူင်းတႆး ႁဝ်းဢမ်ႇလႆႈႁပ်ႉမိူၼ်ၵုင်းထဵပ်ႈ။ ပေႃးမိူင်းထဵပ်ႈ ပေႃးမိူင်းၵွၵ်ႇၼႆႉ ပေႃးဝႃႈလႆႈထႅင်ႈ 700 ၵႂႃႇၵီႇလူဝ်ႇၼႆႉ ထႅင်ႈ 700 ၵီႇလူဝ်ႇပၢႆၼႆႉ မၼ်းၵေႃႈၵႆၵႂႃႇသေႁဝ်း တင်းဢၼ်ႁဝ်း မိူင်းတႆး ႁဝ်းယူႇၵဵင်းမႆႇၼႆႉ တင်းမိူင်းတႆး တင်းၵဵင်းမႆႇၼႆႉ မိူင်းၵွၵ်ႇၼႆႉ ႁဝ်းယင်းၸမ်မိူင်းတႆးၵႂႃႇၼႃႇ။ ဢေႃႈၶႃႈ ၵေႃႈပဵၼ်ၼႂ်းလွင်ႈ ၾႃႉၾူၼ်ဝႃႈ လွင်ႈဢုတုဝႃႈ ၸိူဝ်းၼၼ်ႉ မၼ်းၵေႃႈ ပေႃးပၢႆပိူင်ႈၵၼ်ၼႃႇ။ ဢေႃႈၶႃႈ ၵေႃႈ ဢၼ်ၼႆႉၵေႃႈ ၾိင်ႈၾႃႉရႃႇသီႇၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ တူင်ႉတၵ်ႉမႃးၸွမ်းလႆႈၼႆၶႃႈၼေႃႈ ယူႇတီႈလႃႈသေ ထွမ်ႇၽွင်ႈၼႆၶႃႈဢေႃႈ။ ငဝ်းလၢႆးဝၼ်းမိူဝ်ႈၼႆႉ ပဵၼ်ႁိုဝ် ၸွင်ႇၾူၼ်တူၵ်း ဢမ်ႇၼၼ် လႅတ်ႇမႆႈၼႆၶႃႈၼႃႇ။ ဢေႃႈၶႃႈ ပေႃးတူၺ်းၸွမ်းၼႂ်းၾိင်ႈၾႃႉၾူၼ်လူမ်းတႄႉၵေႃႈ ပိူၼ်ႈၵေႃႈၶၢတ်ႈလၢမ်းဝႆႉဝႃႈ တေႃႇထိုင် 20 ၼႂ်းဝူင်ႈၼႆႉၶႃႈၼေႃႈ ၼႂ်းဝူင်ႈၼႆႉ တေႃႇထိုင် 27 ၸိူဝ်းၼႆႉ မၢင်တီႈၵေႃႈ ၾူၼ်တေတူၵ်းၼႆၼၼ်ႉၶႃႈ။ ၼႂ်းမွၵ်ႈၼႆႉ တေႃႇထိုင်သဵင်ႈလိူၼ်ၼၼ်ႉၼႃႇ။ ဢေႃႈၶႃႈ မၼ်းၼႆႉ တေႃႇထိုင် ၶႃႈ ပေႃးဝႃႈလၢႆဝႃႈ မၼ်းၶိုင်ႈၵၢင်ႉမႆႈၵၼ်ယူႇၼၼ်ႉၼႃႇ။ ၶႃႈ ပေႃးၵူႈပီတႄႉ ပေႃးဝႃႈ ၶၢဝ်းမႆႈၼႆႉ မၼ်းဝုပ်ႉၼႆၵေႃႈ မၼ်းဢၢႆမႆႈၼႆႉ မၼ်းမႃးလဵဝ်။ ၵွပ်ႈပိူဝ်ႈၸိူင်ႉၼႆ မၼ်း ဢၼ်ၼၼ်ႉၵေႃႈ မၼ်းမီးၾႃႉ မီးၾူၼ် မီးဢုတု မၼ်းၽိတ်းပိူင်ႈၵၼ်လႄႈ မၼ်းၵေႃႈဢမ်ႇၸႂ်ႈဝႃႈ ၶဝ်ႈၵႂႃႇၵမ်းလဵဝ်ၼႆႉ။ ႁဝ်းတိုၵ်ႉ ႁဝ်းပေႃးဢမ်ႇႁူႉၵေႃႈ မၼ်းတိုၵ်ႉယူႇ မိူၼ်ၸိူင်ႉၶၢဝ်းၵတ်းပူၼ်ႉမႃးၼႆႉ။ ၸႂ်ႈၶႃႈ ဢေႃႈ ၸႂ်ႈၶႃႈ ဢေႃႈ မၼ်းၵေႃႈၸၢင်ႇလူင်း ၸၢင်ႇလူင်းဝႃႈႁဝ်းၼေႃႈ ဢၼ်ဢၢႆၵတ်းမၼ်းၼႃႇ။ ဢေႃႈၶႃႈ ထႅင်ႈဢၼ်ၼိုင်ႈၵေႃႈ မၼ်းၵေႃႈ ႁဝ်းဝႃႈ ပေႃးဝႃႈ ၶဝ်ႈမႃး ၶၢဝ်းမႆႈၼႆ ပီၼႆႉၵေႃႈ လွင်ႈမၼ်း ပီၼႆႉ ဢမ်ႇၸႂ်ႈၵွၼ်ႇၼေႃႈ လၢႆပီမႃးၼႆႉ တင်ႈတႄႇၶူဝ်ႇဝိတ်ႉၶိုၼ်ႈမႃးၼႆႉ လွင်ႈၵၢၼ်မၢၵ်ႈမီး လွင်ႈၵၢၼ်ႁႃၵိၼ်လဵင်ႉတွင်ႉၸိူဝ်းၼႆႉၼေႃႈ။ ယဝ်ႉၵေႃႈ မိူင်းႁဝ်းၵေႃႈ ပဵၼ်သိုၵ်းပဵၼ်သိူဝ်မႃး ဢမ်ႇၸႂ်ႈၵွမ်ႉၵႂႃႇ 1027 ၵူၺ်းၵၼ်ၼေႃႈ မၼ်းပဵၼ်မႃးတင်ႈတႄႇမိူဝ်ႈ 1948 1962 ဢေႃႈၼေႃႈ။ ႁဝ်းၵေႃႈပဵၼ်သိုၵ်းပဵၼ်သိူဝ်မႃး တင်ႈတႄႇမိူဝ်ႈ 1962 ဢေႃႈ ဢမ်ႇၸႂ်ႈ 1027 ၵူၺ်းၼႆႉ။ ၶႃႈ လႄႈႁဝ်းၼႆႉ ၸင်ႇလႆႈႁဵတ်းႁႂ်ႈႁဝ်းၸူမ်ယူႇၼႂ်းၵႂၢမ်းတုၵ်ႉၵႂၢမ်းၽၢၼ် ႁဝ်းၸူမ်ယူႇၼႂ်းတၢင်းတုၵ်ႉတၢင်းၽၢၼ်ၼၼ်ႉၼႃႇ မၼ်းမီးတိုဝ်ႉတၢင်းတႃႇတေၽုတ်းမႅၼ်ႈဢွၵ်ႇမႃး။ ပေႃးဝႃႈ မိူဝ်ႈၵူႈပွၵ်ႈၼႆႉ ႁဝ်းဝႃႈ ပေႃးမိူင်းၵွၼ်းၶေႃ ပေႃးဝႃႈလႆႈမိူင်းၵွၼ်းၶေႃယဝ်ႉၵေႃႈ တေၵၢၼ်ၵႃႉၵၢၼ်ၶၢႆ ၵၢၼ်မၢၵ်ႈမီးတေလီၶိုၼ်ႈၼႆ ႁဝ်းယုမ်ႇၸွမ်းၼၼ်ႉ။ ပေႃးလႆႈမႃး တင်ႈတႄႇ 48 ၼႆႉၵေႃႈ 62 မႃး ၼႆႉမၼ်းၵေႃႈယိုတ်းဢမ်ႇၼၢတ်ႈ ပေႃးယိုတ်းဢမ်ႇၼၢတ်ႈ ၶိုၼ်းတူၵ်းငရၢႆးထႅင်ႈၵမ်းၼၼ်ႉၼႃႇ။ ငရၢႆး 18 ၶုမ်ၼႆႉ မၼ်းၵေႃႈၶႂ်ႈဝႃႈၼၼ်ယဝ်ႉၼေႃႈ။ ၶုမ် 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 ၶုမ်ၼႆႉ ႁဝ်းပူၼ်ႉၼႆႉပွၵ်ႈ ၵေႃႈ ပေႃးတင်ႈတႄႇၼၼ်ႉမႃးၼႆႉ ႁဝ်းၵေႃႈၺႃးၽေးၽႆးၶွင်သိုၵ်းၼႆႉမႃးတႃႇသေႇၼၼ်ႉၼႃႇ။ ပေႃးၸိူင်ႉၼၼ် တႃႇတိုဝ်ႉတၢင်းဢၼ်တႃႇတေႁဝ်းမၢၵ်ႈမီးလီပဵၼ်ၼႆႉ မၼ်းၵေႃႈဢမ်ႇမီးလႆႈ။ တႄႇဢၼ်ၼၼ်ႉ ဢမ်ႇလႆႈမၢႆထိုင်သုၼ်ႇတူဝ် သုၼ်ႇမၢင်ၵေႃႉၵၼ်ၼေႃႈ။ မၢင်ၵေႃႉၵေႃႈ ႁဵတ်းလွင်ႈၽိတ်းၵူတ်းမၢႆႁႃႉ ႁဵတ်းလွင်ႈသင်ႇ ၺႃးလွင်ႈသင်ႇထုၵ်ႇမၼ်းၼႃႇ ၺႃးလွင်ႈတိုဝ်ႉတၢင်းလီမၼ်းၼႆလႄႈ မၼ်းၵေႃႈမၢၵ်ႈမီးၵေႃႈမီး ၵူၺ်းၵႃႈၵမ်ႈဢေႇၼၼ်ႉၼႃႇ မၼ်းပဵၼ်ၵမ်ႈဢေႇၼႆ။ ၵူၺ်းၵႃႈ ၵူၼ်းၵမ်ႈၼမ်ၼႆႉ မၼ်းၵေႃႈလႆႈ ဢမ်ႇမီးတိုဝ်ႉတၢင်း ဢမ်ႇမီးယၢင်ႇၼမ်ႉၵတ်ႉ တေၸၢင်ႈႁဵတ်းလႆႈ ႁႂ်ႈတူဝ်ၸဝ်ႈၵဝ်ႇ မၢၵ်ႈမီးလီပဵၼ်လႆႈ မိူၼ်ၸိူင်ႉၵူႈၵေႃႉ မိူၼ်ၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼႆ ႁဝ်းၵေႃႈယူႇၼႂ်းၵႂၢမ်းတုၵ်ႉၵႂၢမ်းၽၢၼ်မႃးယူႇ 50-60 ပီၼႆႉ 60 ပီပၢႆ 70 ပီၼႆႉ ႁဝ်းတိုၵ်ႉယူႇၼႂ်းၵႂၢမ်းတုၵ်ႉၸိူဝ်းၼၼ်ႉမႃးလႄႈ ႁဝ်းၵေႃႈဢမ်ႇၽုတ်းမႅၼ်ႈလႆႈ။ ပေႃးဢမ်ႇၽုတ်းမႅၼ်ႈလႆႈၼႆ ၼွၵ်ႈၸၢၵ်ႇသေဝႃႈ ဢဝ်တူဝ်ႁဝ်းလွတ်ႈဢႃႈ ယႃႇပေဝႃႈ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းလႃႈ ႁဝ်းတေႁဵတ်းႁိုဝ်ဢဝ်လွတ်ႈလႃႈ တူဝ်ႁဝ်းတွင်ႈႁဝ်း ႁဝ်းယင်းဢဝ်လွတ်ႈႁဝ်းလႆႈၼၼ်ႉၼႃႇ။ ႁေႃႁဝ်းႁိူၼ်းႁဝ်း ႁဝ်းဢမ်ႇၵႅတ်ႇၶႄလႆႈ ႁဝ်းတေႁဵတ်းႁိုဝ်ၵႅတ်ႇၶႄဝၢၼ်ႈမိူင်းႁဝ်း သူၼ်ႁဝ်းၼႃးႁဝ်းၵေႃႈ ဢမ်ႇၵႅတ်ႇၶႄလႆႈ ပိူၼ်ႈမႃးယိုတ်းဢဝ်ပိူၼ်ႈမႃးႁႃႉၼႆႉ ႁဝ်းဢမ်ႇၵႅတ်ႇၶႄလႆႈ ႁဝ်းၵေႃႈ ဢၼ်လႂ်ပၢႆႈမႃးထႅင်ႈ ဢွၵ်ႇပၢႆႈဢွၵ်ႇမႃးထႅင်ႈႁေၵွၼ်ႇ။ ၵေႃႈတႃႇပၢႆႈဢွၵ်ႇမႃးယဝ်ႉ တႃႇတေတင်ႈလၵ်းတင်ႈၶၢၼ် တႃႇတေၶိုၼ်းပွၵ်ႈမိူဝ်းမႃး မၼ်းၵေႃႈဢမ်ႇၸႂ်ႈငၢႆႈငၢႆႈ။ ၵွပ်ႈၸိူင်ႉၼၼ်လႄႈ မႃးထိုင်ဝၼ်းမိူဝ်ႈၼႆႉၼႆႉ ႁဝ်းမႃးပဵၼ်ႁႅင်းၵၢၼ်ၵၼ်ယူႇၼႂ်းမိူင်းထႆးၸိူဝ်းၼႆႉၵေႃႈ ယွၼ်ႉပိူဝ်ႈဝႃႈ တၢင်းၵႆႉႁဝ်းၵူၺ်း။ ပေႃးႁဝ်းဢမ်ႇမီးတၢင်းၵႆႉၵေႃႈ ႁဝ်းဢမ်ႇၸၢင်ႈႁဵတ်းလႆႈ။ မိူင်းႁဝ်းၼႆႉ ႁဝ်းယူႇမိူင်းႁဝ်းၼႆႉ ႁဝ်းၵႆႉၵေႃႈႁဵတ်းဢမ်ႇလႆႈ။ ဢေႃႈၶႃႈ ႁဝ်းၵႆႉၵေႃႈႁဵတ်းဢမ်ႇလႆႈ ဢမ်ႇမီးၽႂ်ၸၢင်ႈႁဝ်း။ ၵေႃႈမိူဝ်ႈပုၼ်ႉၼႃႇ ႁဝ်းယၢမ်ႈထၢမ်ၵၼ်ဝႃႈ ၼႂ်းမိူင်းၼႆႉ ၵႃႈႁႅင်း ၸၢင်ႈၵၼ်ပၢတ်ႇၶဝ်ႈ ပေႃးၶဝ်ဝၼ်းၶဝ်ၼႆႉ ဝၼ်း 20,000 ၼႆမႃး။ ဝၼ်း 20,000 ၼႆႉ ပေႃးမႃးတႅၵ်ႈၼႂ်းမိူင်းထႆးၼၼ်ႉ မီးၵႂၢမ်းမၢႆၼႃႇ။ မိုၼ်ႇၵေႃႈ 70 80 ပေႃး 20,000 ၵေႃႈ 150 160 ၸိူင်ႉၼႆဝႆႉၼေႃႈ။ ပေႃး 150 60 ၼႆႉ ယုမ်ႇလႆႈၼႂ်းမိူင်းထႆး။ ၸႂ်ႈၶႃႈ ဢေႃႈ။ လႆႈ 300 ၼႆႉ ၵႃႈႁႅင်းၸၼ်ႉတႅမ်ႇ 300 ၼႆႉ မၼ်းၶႂ်ႈယူႇလႆႈႁႃႉလႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၺ်းၵႃႈ ႁဝ်းဝႃႈ တီႈၼႆႈ မၼ်းၵေႃႈမိူၼ်ၵၼ် တီႈၼၼ်ႈၼႆႉ မိူင်းႁဝ်းတႄႉ ႁဝ်းၵေႃႈမီးႁေႃမီးႁိူၼ်း ဢမ်ႇလႆႈၶၢတ်ႇၵႃႈႁေႃၵႃႈႁိူၼ်း ယဝ်ႉၵေႃႈ ၵႃႈၼမ်ႉၵႃႈၾႆးၸိူဝ်းၼႆႉ ႁဝ်းဢမ်ႇလႆႈသဵင်ႈၼႆ ပေႃးတီႈၼႆႈတႄႉ မၼ်းသဵင်ႈၵူႈဢၼ်ၼၼ်ႉၼႃႇၼေႃႈ။ တင်ႈတႄႇယုၵ်ႉတိၼ်ၵမ်းၵေႃႈသဵင်ႈၵမ်းၼၼ်ႉၼႃႇ ယုၵ်ႉမိုဝ်းၵမ်းၵေႃႈသဵင်ႈၼၼ်ႉၼႃႇ ပေႃးထူၺ်ႈၸႂ်ၵေႃႈသဵင်ႈၼၼ်ႉၼႃႇ ပေႃးတၼ်းလႆႈ ဢမ်ႇလႆႈသိုဝ်ႉထူၺ်ႈၸႂ်ၼၼ်ႉဝႃႈ ၶႅၼ်းၸူးဢႃႈ။ ယွၼ်ႉပိူဝ်ႈၸိူင်ႉၼႆ မိူဝ်ႈၵမ်းၼႆႉ ထႅင်ႈဢၼ်ၵေႃႈ မႃးပဵၼ်ပၼ်ႁႃ တင်ႈတႄႇထရမ်ႉၶိုၼ်ႈမႃးပဵၼ်ၸွမ်ၸိုင်ႈၶွင်ဢမေႇရိၵႃႇၼႆႉၼေႃႈ မၼ်းၵေႃႈမႃးၶိုၼ်ႈၽႃႇသီ ၶိုၼ်ႈၶွၼ်ႇ ၵူႈမိူင်းမိူင်း မႃးလဵၵ်ႉၵဵပ်း မႃးတဵၵ်းၵဵပ်း ၵူႈမိူင်းမိူင်းၼႆႉ မၢင်မိူင်းၵေႃႈ တေႃႇထိုင် တင်ႈတႄႇ 15-20% တေႃႇထိုင် 40-50% ၸိူဝ်းၼႆႉၵေႃႈမီးၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းႁႂ်ႈၵၢၼ်သူင်ႇဢွၵ်ႇဝႃႈ ၵၢၼ်ၵႃႉမိူင်းလႂ်ၵေႃႈ မိူင်းလႂ်ၵေႃႈ ဢဝ်မၼ်းႁိပ်ႇၵပ်းပႅတ်ႈမူတ်းဢႃႈ။ ဢေႃႈၶႃႈ။ ၵေႃႈမၼ်း ပေႃးမၼ်းႁဵတ်းၸိူင်ႉၼႆ လၢႆမိူင်းၵေႃႈ ဢမ်ႇပေႃးၸႂ် ဢမ်ႇႁၢၼ်ႉၸႂ် ၵူၺ်းၵႃႈ သမ်ႉလႆႈၵႃႉၶၢႆတေႃႇမၼ်းယူႇ။ ၵွပ်ႈပိူဝ်ႈဝႃႈ မၼ်းပဵၼ်မိူင်းလူင် ၵွပ်ႈပိူဝ်ႈဝႃႈ မၼ်းပဵၼ်မိူင်းယိူၼ်းၼႆၵေႃႈ ၵူႈမိူင်းမိူင်းၵေႃႈ လႆႈၵႃႉၶၢႆတေႃႇမၼ်း။ ပေႃးဝႃႈၵႃႉၶၢႆတေႃႇမၼ်း လႆႈၵႃႉၶၢႆၼမ်ၼၼ်ႉၼႃႇ လႆႈၶၢႆဢွၵ်ႇၼမ်မႃး ပေႃးသူင်ႇၶဝ်ႈၵႂႃႇၵေႃႈ မၼ်းသမ်ႉၵဵပ်းၶွၼ်ႇ ၵဵပ်းၽႃႇသီသုင်။ ပေႃးဝႃႈ 100 ၼႆ ပေႃးဝႃႈ 100 ၼႆ ပေႃးပဵၼ် ထႅမ်ပဵၼ်ၽႃႇသီမႃးထႅင်ႈ မိူၼ်ၼင်ႇထႆးၼႆႉ ဝၼ်းတၢင်းမၼ်းတင်ႈပဵၼ် 36 ၼၼ်ႉၼႃႇ 100 ၵေႃႈ ႁဝ်းတေလႆႈ တူၼ်ႈတိုၼ်းႁဝ်းပွင်ႇဝႃႈ 136 ဢႃႈ။ သမ်ႉပေႃးၵႂႃႇၶၢႆ 200 ၼႆ ပေႃးဝႃႈႁဝ်း 100 ၼႆ ႁဝ်းၶၢႆ 200 ၼႆ ႁဝ်းလႆႈၼမ်ႉတွၼ်း 100 ၼႃႇ။ ပေႃးဝႃႈ 200 တူၵ်း 136 ၼႆ ၵႂႃႇၶၢႆလႆႈ 200 ၼႆ မၼ်းၵေႃႈလိူဝ်ထႅင်ႈ 64 ဝႆႉ။ ဝႆႉသီႇၼႆႉ ၵႃႈၼၼ်ႉၵႃႈၼႆႉ ၵႃႈႁူင်းၵၢၼ်ႁူင်းငၢၼ်းၼႆႉၵေႃႈ ဢမ်ႇပေႃး။ ၵမ်းၼႆႉ ဢၼ်ႁဝ်းႁဵတ်းၵၢၼ်ယူႇၼႂ်းမိူင်းထႆးၸိူဝ်းၼႆႉၵေႃႈ ငိုၼ်းလိူၼ်ၵေႃႈ မၼ်းၵေႃႈ ပိူၼ်ႈၵေႃႈ ဢမ်ႇၸၢင်ႈၶိုၼ်ႈပၼ်ၼၼ်ႉၼႃႇ။ ပေႃးဝႃႈ ၵႃႈမၼ်းၶွင်ၶိုၼ်ႈၵႂႃႇ ၵမ်းမိူဝ်ႈပူၼ်ႉမႃး မိူဝ်ႈဝၼ်းသုၵ်း ဝၼ်းၼႆႉ ပူၼ်ႉမႃးဝၼ်းၽတ်းၼႆႉ ဝၼ်းထီႉ 25 ၼႆႉ ဢေႃႈ ဝၼ်းထီႉ 25 ဢမ်ႇၸႂ်ႈ ဝၼ်းထီႉ ဝၼ်းၽတ်းပူၼ်ႉမႃးၼႆႉ သၢၼ်ၶွင်ဢမေႇရိၵႃႇၼႆႉ ၶဝ်ပိူၼ်ႈတဵင်ႈထရမ်ႉၼၼ်ႉၼႃႇ ပိူၼ်ႈဝႃႈ မႂ်းႁဵတ်းဢမ်ႇလႆႈ ၽိတ်းၼၼ်ႉၼႃႇ ပိူၼ်ႈဝႃႈ ထရမ်ႉၼႆႉ မၼ်းမႃးၶိုၼ်ႈၽႃႇသီႇ မႃးၵဵပ်းပိူၼ်ႈၸိူင်ႉၼႆ ပိူၼ်ႈၵေႃႈ ၸူမ်းမိူဝ်ႈတၢင်ႇဝၢၼ်ႈတၢင်ႇမိူင်း ၸူမ်း မၼ်းတေဢမ်ႇလႆႈပူၼ်ႉ မၼ်းမီးဢမ်းၼၢတ်ႈ တႃႇတေၵႂႃႇၵဵပ်းၽႃႇသီႇၵႂႃႇ မၼ်းၸႂ်ႈၼႃႈတီႈၶွင်မၼ်းၼႆၼႃႇ။ သၢၼ် ပေႃးသၢၼ်တတ်းသိၼ်မႃး မၼ်းၸႂ်ႈၼႆ မၼ်းၵေႃႈ ၵမ်းၼႆႉ မၼ်းမႃးဢဝ်ၵူတ်းမၢႆထႅင်ႈဢၼ် မၼ်းႁပ်ႉလႆႈ မၼ်းၵဵပ်းလႆႈ 10% တေႃႇထိုင် 15% မၼ်းၵေႃႈဢဝ်ၵူတ်းမၢႆၼၼ်ႉမႃးတင်ႈထႅင်ႈ။ ၵူၺ်းၵႃႈ ဢၼ်တင်ႈမႃး ဢွၼ်တၢင်းၵေႃႈလႆႈ ဢၼ်လႆႈတူၵ်းလူင်းၵႂႃႇ ဢွၼ်တၢင်းၵေႃႈ မၼ်းၵေႃႈလႅၵ်ႈလၢႆႈၶိုၼ်းၼၼ်ႉၼႃႇ။ ဢၼ်ပဵၼ်မႂ်ႇ ၵဵဝ်ႇၵပ်းလွင်ႈဢၼ် လွင်ႈလမ်ႇလွင်ႈ မိူၼ်ၼင်ႇလဵၵ်းဝႃႈ ပုၼ်ဝႃႈ ဢီႈသင်ဢႃႈ လွင်ႈဢၼ်လမ်ႇလွင်ႈ ၸိူဝ်းၼၼ်ႉ မၼ်းၵေႃႈပဵၼ်ထႅင်ႈယၢမ်း မိူၼ်ၼင်ႇၶေႇမီႇဝႃႈ ယၢင်ႇၸိူဝ်းပဵၼ်ထႅင်ႈ ဢိူဝ်ႈ ၼၼ်ႉ ဢၼ်ထမ်ႇမတႃႇ ၶူဝ်းၵုၼ်ႇၵႃႉထမ်ႇမတႃႇ ႁဵတ်းၼႆလႄႈ မၼ်းၵေႃႈ ၵၢၼ်မၢၵ်ႈမီး မၼ်းၵေႃႈတုမ်ႉတိူဝ်ႉ ပေႃးပဵၼ်မူတ်း ၵွပ်ႈဝႃႈ ၵူႈမိူင်းမိူင်းၵေႃႈ ၵႃႉၶၢႆတေႃႇဢမေႇရိၵႃႇ။ ဢေႃႈၶႃႈ။ ယွၼ်ႉပိူဝ်ႈႁဝ်းၵႃႉၶၢႆတေႃႇမၼ်း ပေႃးၶိုၼ်ႈၵႃႈမၼ်းၼႆႉ ၵေႃႈဢမ်ႇၸႂ်ႈၵႃႈလႆႈ ၼၼ်ႉၼႃႇ ပေႃးတဵၵ်း မိူၼ်ပွင်ႇဝႃႈ မိူၼ်ၼင်ႇ ၶူဝ်းမိူင်းတႆးႁဝ်း ၶၢႆမိူင်းၶႄႇၼၼ်ႉၼႃႇ ၶႄႇတဵၵ်းၵေႃႈ ႁဝ်းၵေႃႈၵႃႈလႆႈ ပေႃးဢမ်ႇၶၢႆၵေႃႈ ဢမ်ႇၸႂ်ႈၼႃႇ ၶူဝ်းဢမ်ႇၸၢင်ႈၶၢႆလႆႈ တႅင်တဝ်ႈႁဝ်း မၢၵ်ႇၶိူဝ်သူမ်ႈႁဝ်း ၶဝ်ႈၶႄႇႁဝ်း ၸိူဝ်းၼၼ်ႉ ဢမ်ႇၸၢင်ႈၵႂႃႇၶၢႆလႃႈ ပေႃးဢမ်ႇၶၢႆပၼ်ၶႄႇၵေႃႈ ပေႃးၶႄႇၵေႃႈ တဵၵ်းၵႃႈၵေႃႈ ပီၵၢႆ ပၼ်လီယူႇ ပီၼႆႉဢမ်ႇလီဢႃႈ ၸိူင်ႉၼၼ်ၵေႃႈ မၼ်းႁဵတ်းႁႂ်ႈ ယၢပ်ႇၸႂ်ၼႃႇ တင်းမၢင်တီႈၼႆႉ ၽုၵ်ႇၵေႃႈ တင်းၵႃႈပူႇၵႃႈသင်မၼ်းၵေႃႈ ယင်းဢမ်ႇမီးသင်လိူဝ်ၼၼ်ႉၼႃႇ တင်းၵႃႈႁႅင်းပႆႇဝႃႈၵွၼ်ႇၼႃႇ ၸိူင်ႉၼၼ် ၸိူင်ႉၼၼ် တႄႉဝႃႈ ပေႃးၸိူင်ႉၼၼ်လႆႈၼႆ မၼ်းၵေႃႈယူႇယၢပ်ႇၵိၼ်းၸႂ် မိူဝ်ႈလဵဝ်ၵေႃႈ မႃးထႅင်ႈ ႁႃလွင်ႈၵၼ်ၽိတ်းၵၼ်တင်း ပႃႇၵိသတၢၼ်ႇ ပေႃးဝႃႈၼႆၵေႃႈလႆႈ တေဢဝ်သင်ႇဢဝ်ႁိုဝ်မႃး တေမႃးမၢင်ၵၼ်ထႅင်ႈ ၼႆ ပေႃးၵိူတ်ႇသိုၵ်းၶိုၼ်ႈၼႆ ပေႃးၵိူတ်ႇသိုၵ်းၶိုၼ်ႈၼႆ တေပဵၼ်သိုၵ်းယႂ်ႇဢႃႈ သိုၵ်းဢမေႇရိၵႃႇတင်း ဢမေႇရိၵႃႇတင်း ၼႆႉ ဢၢႆႈဢီႇရၢၼ်ႇ တင်းဢီႇရၢၼ်ႇၼႆႉ ပေႃးသိုၵ်းဢီႇရၢၼ်ႇၵေႃႈ မၼ်းဢမ်ႇၸႂ်ႈငၢႆႈငၢႆႈလႃႈ မၼ်းၵေႃႈမီး ၼိဝ်းၶလီးယႃး ၼိဝ်းၶလီးယႃးပဵၼ်လၢႆ ဝႆႉပဵၼ်လၢႆပၢၵ်ႇတီႈဝႃႈ မၼ်းၵေႃႈ မၢင်မူတ်းလႆႈမူတ်းၼႆႉ မၼ်းၵေႃႈဢမ်ႇငၢႆႈ။ တေႃႇၵူႈဝၼ်းၼႆႉ ရတ်ႉသျႃးမၢင် ယူႇၶ ရဵၼ်း ယူႇၶရဵၼ်းၵေႃႈ ယင်းပႆႇယဝ်ႉလႆႈၼၼ်ႉၼႃႇ 4-5 ပီယဝ်ႉၼႃႇ။ မၼ်းၵေႃႈတေၵႂႃႇႁဵတ်း မၼ်းၵေႃႈ ၵမ်းၼႆႉ ၵူၼ်းဢမေႇရိၵၢၼ်ႇၼႆႉ တုၵ်ႉထႅင်ႈဢၼ်ၼႃႇ ဢမေႇရိၵၢၼ်ႇၵေႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ ၶႂ်ႈဝႃႈၽၢၼ်ဢေႃႈ။ ထႅင်ႈဢိတ်းမႃး ဢမေႇရိၵၢၼ်ႇၼႆႉ မၼ်းတေၸၢင်ႈတၢႆ တေၵၢၼ်ႉပဵၼ် တေပဵၼ်မိူင်းဢၼ်တူၵ်းၵႂႃႇယူႇတႂ်ႈ ၸူမ်ယူႇတႂ်ႈပိူၼ်ႈၼႃႇ။ ႁဵတ်းသင်ၼႆ ၶႄႇၵေႃႈပုင်ႈၶိုၼ်ႈမႃး ပိူၼ်ႈၵေႃႈၶိုၼ်ႈမႃး။ ၵမ်းၼႆႉ ထရမ်ႉၼႆႉ မၼ်းၵေႃႈ ပေႃးႁဝ်းတူၺ်းလႆႈဝႃႈ ၵူၼ်းဢဝ်ဢဵၼ်ႁႅင်း ဢဝ်တေႃးသ ဢဝ်မေႃးႁ ဝႆႉလႃႈ။ မၼ်းဢမ်ႇၸႂ်ႈပဵၼ်သိုၵ်းမႃးလူး၊ မၼ်းပဵၼ်ၼၵ်ႉၽၢႆႇၵၢၼ်ၵႃႉၵၢၼ်မၢၵ်ႈမီးၵေႃႈလႃႈ။ ၵေႃႈၼႆ မၼ်းဢမ်ႇႁူႉဝႃႈ ၶွင်ဢမေႇရိၵႃးၼႆႉ မီးသင်ၽွင်ႈ၊ မၢၵ်ႇၵွင်ႈၸိုၼ်းယၢမ်း မီးၼမ်မွၵ်ႈၵႃႈႁိုဝ်ၽွင်ႈ၊ ၵိုတ်းၼမ်မွၵ်ႈၵႃႈႁိုဝ်ၽွင်ႈၼႆ။ ၵေႃႈၼႆ ပေႃးတိုၵ်းၵၼ် ပီယၢဝ်းၶၢဝ်းႁိုင်မႃး ပဵၼ်ပီပီမႃးၼႆ မၼ်းဢမ်ႇၸႂ်ႈငၢႆႈ။ မိူၼ်ၼင်ႇ မၢၵ်ႇၼိုင်ႈလုၵ်ႈၼႆႉ ၼပ်ႉႁူဝ်လၢၼ်ႉၼႃႇ။ ၼႆႉ ပေႃးယိုဝ်းၵမ်းၵေႃႈ ပဵၼ်လၢၼ်ႉ ႁူဝ်လၢၼ်ႉ ႁူဝ်လၢၼ်ႉၼႃႇ။ ႁူဝ်လၢၼ်ႉ မၼ်းဢမ်ႇၸႂ်ႈလၢၼ်ႉလဵဝ်ၵၼ်ၼေႃႈ။ မၢင်ဢၼ်ၼႆႉ မၢင်လုၵ်ႈၼႆႉ ၼပ်ႉပဵၼ် 2-3 လၢၼ်ႉ 4-5 လၢၼ်ႉပုၼ်ႉၼႃႇ။ ၵေႃႈ ပေႃးၸိူင်ႉၼၼ်လႄႈ ဢၼ်ၼၼ်ႉၵေႃႈ တေမႃးတုမ်ႉတိူဝ်ႉၽႂ် တေမႃးတုမ်ႉတိူဝ်ႉလုၵ်ႈၼႆႉထႅင်ႈ။ ဢေႃႈၶႃႈ။ တင်း ၵႂၢမ်း တၢင်းမႆႈ တၢင်းႁွၼ်ႉၼႆႉ ၶဝ်ႈမႃးၼႂ်းၶၢဝ်းမႆႈၶၢဝ်းႁွၼ်ႉၼႆႉ ယဝ်ႉၵေႃႈ ၶဝ်ႈမႃးၼႂ်းသိုၵ်းဢၼ်ယႂ်ႇထႅင်ႈၼႆႉ ပၢင်တိုၵ်းဢၼ်ယႂ်ႇထႅင်ႈၼႆႉ ယဝ်ႉၵေႃႈ ၵၢၼ်ႁႃၵိၼ်ႁဝ်း ၵူႈဝၼ်း ၵၢၼ်မၢၵ်ႈမီးၼႆႉၵေႃႈ မၼ်းၵေႃႈတူၵ်းတႅမ်ႇယူႇယဝ်ႉ။ ၵူႈမိူင်းမိူင်း ဢမ်ႇၸႂ်ႈမိူင်းတႆးႁဝ်းၵေႃႈ ၵူႈမိူင်းမိူင်းၼႆႉ မၼ်းၵေႃႈ ၵၢၼ်မၢၵ်ႈမီးတူၵ်းတႅမ်ႇၵူႈမိူင်း။ ၵမ်းၼႆႉ မီးၶမ်းၶိုၼ်ႈၼႆႉၼႃႇ ၶမ်း ႁူဝ်မိုၼ်ႇလႆႈထိုင်သႅၼ်ၼႃႇ သႅၼ်ဢိတ်းမႃးထိုင်သႅၼ်ၼႃႇ။ ႁဝ်းလႆႈၶမ်းၼႆႉ ဝၢႆးမႃး ႁဝ်းလူဝ်ႇတႅမ်ႈႁၢင်ႈဝႆႉ ဢဝ်ဝႆႉဢဝ်။ ၶႃႈ။ ၼႆႉ ၼႂ်းၶမ်းၼႆႉ ပဵၼ်ၸိူင်ႉၼႆ သီလိူင်လိူင်။ ၶႃႈ။ ပဵၼ်ၸိူင်ႉၼၼ်ပႆၵွၼ်ႇၼေႃႈ။ ဢေႃႈၶႃႈ။ ၼႆႉၵေႃႈ ငဝ်းလၢႆး လၢႆတီႈလၢႆမိူင်းၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းၼႆၵေႃႈ ႁၼ်ၼႂ်းၶၢဝ်ႇ မိူဝ်ႈသိုၼ်းဝၼ်းထီႉ 23 ၶႃႈယူႇၼေႃႈ ၾၢႆႇတီႈသိုၵ်းမၢၼ်ႈတႄႉၵေႃႈ ပိုၼ်ၽၢဝ်ႇဝႃႈ ၼႂ်းလိူၼ်မၢတ်ႉၶျ် လိူၼ်ၼႃႈၼႆႉၶႃႈၼေႃႈ ၵေႃႈတေႁွင်ႉပၢင်ၵုမ်သၽႃးၶႃႈၼေႃႈ တင်းတႅၼ်းၽွင်းၸိူဝ်းဢၼ်ဢွင်ႇပေႉၸိူဝ်းၼၼ်ႉၼႆၶႃႈၼေႃႈ။ မၼ်းၵေႃႈတေမီးယူႇလၢႆၶၵ်ႉလၢႆတွၼ်ႈၶႃႈ။ ၼင်ႇၼၼ်လႄႈ ပေႃးမႃးတူၺ်းတၢင်းမိူင်းထႆးၵေႃႈ ၶဝ်ၵေႃႈတိုၵ်ႉႁဵတ်းပၢင်လိူၵ်ႈတင်ႈယဝ်ႉၵႂႃႇ ပႆႇပေႃးႁိုင်ၶႃႈၼေႃႈ။ ယဝ်ႉၵေႃႈ မီးလၢႆဢၼ်လၢႆလွင်ႈၶႃႈၼေႃႈ တီႈဢၼ်ဝႃႈ မႄးဢၢၼ်ႇၶိုၼ်းၶႅပ်းၵၢင်ၸႂ်ႁႃႉ မၼ်းၵေႃႈမႄးတွတ်ႈၶိုၼ်းႁႃႉ ၸိူဝ်းၼၼ်ႉၶႃႈၼေႃႈ လႆႈငိၼ်းၸိူဝ်းၼၼ်ႉၼႆ။ တေႃႈလဵဝ်ၶႃႈ လုင်း ငဝ်းလၢႆးတၢင်းမိူင်းထႆးၼႆႉ ပဵၼ်ႁိုဝ်ဝႆႉၽွင်ႈၶႃႈၼေႃႈ။ မိူင်းထႆး ပေႃးဝႃႈမႃးတႅၵ်ႈတႄႉလႄႈ မၼ်းပေႃးႁဝ်းမႃးတႅၵ်ႈတႄႉ မိူင်းမၢၼ်ႈၼႆႉ မၼ်းပဵၼ် မၼ်းဢမ်ႇၶႂ်ႈပိူင်ႈၵၼ်။ ဢေႃႈၶႃႈ။ မၼ်းပိူင်ႈၵၼ်ၵေႃႈလႆႈ ဢၼ်ၼိုင်ႈမၼ်းယူႇတီႈလႅင်း တီႈဢၼ်တီႈဝၢင်းမၼ်းၶႅမ်ႉဢိတ်း ဢၼ်ၼၼ်ႉမၼ်းယူႇတီႈႁုၵ်းတီႈႁၢမ်းၼႆႉ တီႈဝၢင်းမၼ်း ၼၼ်ႉၵေႃႈ ပိူၼ်ႈ မိူင်းမၢၼ်ႈၼႆႉ ပိူၼ်ႈပေႃးႁၼ်ဝႃႈ မၼ်းၽိတ်းၽႅၵ်ႇၸိူဝ်း မၼ်းၽိတ်းၽၢတ်ႇၸိူဝ်း ပိူၼ်ႈပေႃးႁၼ်ၼၼ်ႉၼႃႇ တီႈၽိတ်းတီႈပိူင်ႈ။ မိူင်းထႆးၼႆႉသမ်ႉ တင်ႈတႄႇၶဝ်လိူၵ်ႈတင်ႈမႃး ဝၼ်းထီႉ 8 လိူၼ်ၾႅပ်ႇဝႃႇရီႇၼႆႉ မိူဝ်ႈၼႆႉဝၼ်းထီႉ 25 ၼေႃႈ ၵေႃႈပႆႇတင်ႈ ပႆႇမၵ်းမၼ်ႈလႆႈဝႃႈ ၽူႈတႅၼ်းပဵၼ်ၽႂ် ၽႂ်ပဵၼ်ၽူႈတႅၼ်းၼႆႉ ယင်းပႆႇမၵ်းမၼ်ႈလႆႈ။ ႁဵတ်းႁိုဝ်ပႆႇမၵ်းမၼ်ႈလႆႈလႃႇၼႆ ၼိုင်ႈၵေႃႈ ၵဵဝ်ႇၵပ်းလွင်ႈ ၵၢၼ်လႆႈမႃးပဵၼ်ၽူႈတႅၼ်း လႄႈ ဢၼ်တီႈၼူၺ်ႇလိူၵ်ႈတင်ႈ ၼူၺ်ႇလိူၵ်ႈတင်ႈ မၢင်တီႈၼႆႉ ယွၼ်ႉပိူဝ်ႈဝႃႈ တီႈၼူၺ်ႇလိူၵ်ႈတင်ႈၼၼ်ႉ ဢမ်ႇသိုဝ်ႈသႂ်ႁႃႉ ဢမ်ႇငူတ်းၸၢင်ႇႁႃႉ ဢမ်ႇၸိုၼ်ႈသႂ်ႁႃႉ ယဝ်ႉၵေႃႈ လူၺ်ႈတင်ႈၸႂ်ႁဵတ်းႁႃႉ ယဝ်ႉၵေႃႈ မၼ်းပဵၼ် ဢမ်ႇႁူႉလႆႈႁဵတ်းၵႂႃႇႁႃႉ ၼႆ ၸိူင်ႉၼႆ မၼ်းၵေႃႈ မၼ်းမီး တေႃႈလဵဝ် တိုၵ်ႉပဵၼ်လွင်ႈၵၼ်ၼၼ်ႉၼႃႇ။ ႁဵတ်းသင်လႄႈဝႃႈၼၼ်ၼႆ မၢင်တီႈၼႆႉ ၵူၼ်းလိူၵ်ႈမၼ်း မိူၼ်ၼင်ႇတူဝ်ယၢင်ႇ မီး 100 ၵေႃႉၵူၺ်း သမ်ႉဝႃႈ သမ်ႉယူႇၼႂ်းႁိပ်ႇမၼ်း ဢွၵ်ႇမႃး မီးပဵၼ် 140-50 ဢႃႈ ၸိူင်ႉၼႆ မၼ်းလုၵ်ႉၵႃႈလႂ်မႃး ၼႃႇ ၸိူင်ႉၼႆ ၶဝ်ဝႃႈ ဝတ်ႉၶယဵင်ႇၼႃႇ ဝတ်ႉၶယဵင်ႇၼႃႇ။ ၸိူဝ်းဢၼ်ၼၼ်ႉဢၼ်ၼိုင်ႈ ယဝ်ႉၵေႃႈ ၵမ်းၼႆႉ ၶဝ်လိူၵ်ႈၵၼ်ၼႆႉ မၼ်းမီးသွင်ဝႂ်သွင်ဢၼ်။ ဝႂ်ၼိုင်ႈၼႆႉ လိူၵ်ႈတူဝ်ၵူၼ်း၊ ဝႂ်ဢၼ်သမ်ႉ လိူၵ်ႈတူဝ်ပႃႇတီႇ။ ဢၼ်ၵေႃႉၼိုင်ႈၵေႃႉၼႆႉ ပေႃးဝႃႈၶဝ်ႈၵႂႃႇၼႂ်းၶူႈႁႃၼႆႉ မၼ်းမီးထႅင်ႈဢၼ် ဢၼ်ၼၼ်ႉပဵၼ်လိူၵ်ႈ ႁၼ်လီဢမ်ႇႁၼ်လီ တႃႇတေၵႄႈၶႆ ၵႄႈလိတ်ႈရတ်ႉထမၼုၼ်းၼႆႉ ပိူင်ပိုင်းၸိုင်ႈမိူင်းၼႆႉ ၸွင်ႇတေ ၶဝ်မီးသၢမ်ဢၼ်။ ၵူၺ်းၵႃႈ ဢၼ်ၼၼ်ႉၼႆႉ ဢမ်ႇၵႃႈႁိုဝ် ဢၼ်ပိူင်လူင်မၼ်းၼႆႉ ဢၼ်လႆႈလိူၵ်ႈတူဝ်ၵူၼ်း ဢၼ်တူဝ်ၵူၼ်းမႃး တူဝ်ၽွင်းတႅၼ်း တူဝ်ၽူႈတႅၼ်း ဢၼ်ၼၼ်ႉပဵၼ်ပႃႇတီႇ ၶဝ်လႆႈသွင် မၼ်းမီးဝႂ်သီၶွင်ႇလႄႈသီၶဵဝ် ဝႂ်ၵႃႈၼႆႉ ပေႃးဝႃႈဝႂ်သီၶဵဝ်ၼႆႉ လိူၵ်ႈတူဝ်ၵူၼ်း၊ ဝႂ်သီၶွင်ႇၼႆႉ လိူၵ်ႈပႃႇတီႇ။ ၵႃႈၼႆႉ မိူဝ်ႈၶဝ်ႈၵႂႃႇၼႆႉ ၶဝ်လႆႈလူင်းလၢႆးမိုဝ်း သဵၼ်းႁပ်ႉဢဝ် တင်းသွင်ဝႂ်ၼၼ်ႉၼႃႇ၊ ဢဝ်ၼႄဝတ်ႉၶွင်ႁဝ်းဢေႃႈ ဝတ်ႉပရႃႇၸႃႇၶျူၼ်းၶွင်ႁဝ်းဢေႃႈ ယဝ်ႉၵေႃႈ တီႈယူႇ သဵၼ်ႈမၢႆဢူၺ်းၼႆႉ ၸိူင်ႉၼႆ ၶဝ်ၵေႃႈမီးဝႆႉမူတ်းၼၼ်ႉၼႃႇ။ ပေႃးဝႃႈ လၢႆးငၢၼ်းၼႆႉ ၶဝ်ၼႆႉ ၶဝ်ပၼ်မႃးဝႂ်သွင်ဢၼ်၊ ဝႂ်သွင်ဢၼ် သီၶျူမ်းၽူးဢၼ်ၼိုင်ႈ သီၶဵဝ်ဢၼ်ၼၼ်ႉ ဢၼ်လိူၵ်ႈတူဝ်ၵူၼ်း ၼႂ်းၶဵတ်ႇ ၼႂ်းပွၵ်ႉၼၼ်ႉၼႆလႄႈ တင်းဢၼ်လိူၵ်ႈပႃႇတီႇ။ ပေႃးမႃးၼႆ ၵေႃႈလႆႈ ၽူႈၶဝ်မႃးယဝ်ႉၵႂႃႇၵမ်းၼႆႉ တင်းဢၼ်ဝႂ်သွင်ဝႂ်ၼႆႉ သမ်ႉမိူၼ်ၵၼ်ၼႃႇ ဢွၵ်ႇမႃး ဢၼ်သမ်ႉမီး 70 ဢၼ်သမ်ႉမီး 120 ၼႆ ၸိူင်ႉၼႆ ႁဵတ်းႁိုဝ်မၼ်းႁၢႆၵႂႃႇ ႁဵတ်းႁိုဝ်မၼ်းလိူဝ်မႃးၼႃႇ ဢၼ်ၸိူင်ႉၼႆၵေႃႈ ပဵၼ်ပၼ်ႁႃ လိူဝ်မႃးလႆႈၸိူင်ႉႁိုဝ်။ မိူဝ်ႈပၼ်ၼႆႉ ပၼ်ၵွင်ႉသွင်ဝႂ်မိူၼ်ၵၼ်ၼေႃႈ မၼ်းလူဝ်ႇဢွၵ်ႇမႃးပဵင်းၵၼ်ၼၼ်ႉၼႃႇ။ ပေႃးဝႂ်သီၶွင်ႇ 100 ၵေႃႈ ဝႂ်သီၶဵဝ်ၵေႃႈ တွင်ႈ 100 ႁဵတ်းဢၼ်ၼၼ်ႉဢၼ်ၼိုင်ႈ။ ၵမ်းၼႆႉ ဢၼ်ၶဝ်မိူင်းထႆးၼႆႉ ၵၢၼ်ၼပ်ႉၶၼႅၼ်းၶဝ်ၼႆႉ ၶဝ်ၵေႃႈပႂ်ႉတူၺ်းဝႃႈ မိူဝ်ႈၶဝ်ၼပ်ႉလႆႈ ၸႂ်ႈဢမ်ႇၸႂ်ႈ မႅၼ်ႈမႅၼ်ႈ ၸွင်ႇထုၵ်ႇ ဢၼ်ၵႃသႂ်ႇၼႂ်းၽႅၼ်ႇၼၼ်ႉ ၽိတ်းဢႃႈ ၽိတ်းဢႃႈ ယဝ်ႉၵေႃႈ ဝႂ်လီဢႃႈ ဝႂ်လူႉဢႃႈ ၼႆၼၼ်ႉ မၼ်းမီးထႅင်ႈၼၼ်ႉ။ ၵမ်းၼႆႉ ဝႂ်လီၵေႃႈဝႃႈဝႂ်လူႉ ဝႂ်လူႉၵေႃႈဝႃႈဝႂ်လီၼႆ ဢၼ်ၸိူဝ်းၼၼ်ႉၵေႃႈ မၼ်းမီး ဢေႃႈ ၸိူဝ်းၼၼ်ႉၵေႃႈမီး။ ယဝ်ႉၵေႃႈ ဢၼ်တီႈဝႃႈ ဢၼ်သမ်ႉမီးထႅင်ႈ QR ၶူတ်ႉ ဢႃႈ ပႃးၶူတ်ႉ ၵမ်းၼႆႉၵႂႃႇ ၶဝ်မီး တီႈၼႂ်းဝႂ်သီၶဵဝ်လႄႈ ဝႂ်သီၶွင်ၼၼ်ႉ ၵမ်းၼႆႉ ဢၼ်ၼၼ်ႉ ပေႃးၵႂႃႇသၵႅၼ်ႇၼႆ မၼ်းလႆႈႁၼ်ထိုင်ဝႃႈ တူၼ်ႈၶူဝ်ႈမၼ်း ဢၼ်တီႈမႃးမၼ်းၼႆႉ ပဵၼ်ၽႂ် ၸဝ်ႈၶွင်ပဵၼ်ၽႂ် ဝႂ်ၼႆႉ ၵေႃႉလိူၵ်ႈပဵၼ်ၽႂ် ယဝ်ႉၵေႃႈ မၼ်းလိူၵ်ႈၽႂ်ၼႆ ဢၼ်ၼၼ်ႉၵေႃႈ မၼ်းပဵၼ်ၵၢၼ်ပိုတ်ႇၽူၺ် မၼ်းဢမ်ႇၸႂ်ႈၵႂၢမ်းလပ်ႉ။ ၵူတ်းမၢႆၶွင်ထႆးၼႆႉ မၼ်းပဵၼ် လိူၵ်ႈတင်ႈၼႆႉ တေလႆႈပဵၼ်ၵႂၢမ်းလပ်ႉ။ ႁဝ်းလိူၵ်ႈၽႂ် ၽႂ်ၵေႃႈတေဢမ်ႇလႆႈႁူႉ၊ ႁဝ်းလိူၵ်ႈပႃႇတီႇလႂ် ၽႂ်ၵေႃႈတေဢမ်ႇလႆႈႁူႉ ၼႆ ၶဝ်မီးပၵ်းပိူင်ဝႆႉၸိူင်ႉၼၼ်။ ဢွၼ်တၢင်းၵေႃႈ ယၢမ်ႈမီးဝႃႈ ႁၼ်လင် သႂ်ႇၵူၼ်းတၢင်းၼွၵ်ႈမၼ်းၼႆႉ ႁၼ်ၼႃႈၶဝ်ႈတၢင်းၼႂ်း ႁႂ်ႈလႆႈၵႃ ပေႃးၵႃယဝ်ႉၼႆ ပေႃးဢွၵ်ႇမႃးၶိတ်ႇ ၶၼ်ဢဝ်ၼႆ ပေႃးၶၼ်ဢဝ်ၼႆ ပိူၼ်ႈဝႃႈ ယူႇၵူၼ်းတၢင်းလင် ႁၼ်မၼ်းၶၼ်ဢဝ်ၼႆ ဢၼ်ၼၼ်ႉၵေႃႈ ထုၵ်ႇယႃႉ သင်ႇယုၵ်ႉလိူၵ်ႈပႅတ်ႈ။ ဢၼ်ၼၼ်ႉၵေႃႈ မၼ်းမီးလၢႆလွင်ႈလၢႆဢၼ် ႁႂ်ႈလႆႈ တေထုၵ်ႇယုၵ်ႉလိူၵ်ႈ ပၢင်လိူၵ်ႈတင်ႈၵမ်းၼႆႉႁႃႉ၊ ဢမ်ႇၼၼ်ၵေႃႈ တေၼပ်ႉၶိုၼ်းမႂ်ႇႁႃႉ၊ ဢမ်ႇၼၼ်ၵေႃႈ တေမၵ်းမၼ်ႈႁႃႉၼႆ ၶဝ်ၵေႃႈတိုၵ်ႉပဵၼ် ထဵင်ၵၼ်ယူႇၼၼ်ႉၼႃႇ၊ ထဵင်ၵၼ်ယူႇ တင်းၽၢႆႇၵူတ်းမၢႆဝႃႈ ၵမ်းၼၼ်ႉ ၽၢႆႇၵူတ်းမၢႆ ၵူၼ်းမိူင်းၵေႃႈဢမ်ႇယွမ်းႁပ်ႉ။ မၢင်တီႈ မိူၼ်ၸိူင်ႉဝႃႈၼၼ်ႉ ၵူၼ်းမီး 100 ၼႃႇ ႁဵတ်းသင် ဝႂ်မီး 200 ဝႂ် 150 ဝႃႈ ဢီႈသင်ၸိူင်ႉႁိုဝ်ၵေႃႈ ဝႂ်ၶဵဝ်ဝႂ်ၶွင် ႁဵတ်းသင်ၵေႃႈ ဢမ်ႇပဵင်းၵၼ်၊ မိူဝ်ႈပၼ်ၼႆႉ ပၼ်ပဵင်းၵၼ် ၵေႃႈဝႂ် ၵေႃႈသွင်ဝႂ်မိူၼ်ၵၼ်ၼႆ ၸိူင်ႉၼၼ် မၼ်းမီးလၢႆဢၼ်ၼၼ်ႉ။ ၵမ်းၼႆႉ မိူင်းထႆးတႄႉ သုမ်ႇလူဝ်ႇမေႃးၼႆႉ မိူင်းမၢၼ်ႈတႄႉ သုမ်ႇလူဝ်ႇမေႃးၼႆႉၵေႃႈ ၽွမ်ႉၸၢင်ႈမေႃးဝႃႈ ၼႃႇ။ ဢၼ်ၼၼ်ႉ မၼ်းမိူၼ်ၵၼ် ဢၼ်ၼၼ်ႉၼႆႉ မၼ်းဢမ်ႇလႆႈၼႃႇ။ ၵူၺ်းၵႃႈ မၼ်းတေတိုဝ်ႉ တေၶိၼ် တေတိုဝ်ႉဢဝ် တေၶိၼ်ဢဝ် ႁဵတ်းၵႂႃႇတီႈၼႆႈၵေႃႈ ၵမ်းၼႆႉ ပေႃးဝႃႈ မိူင်းထႆးၼႆႉ မၼ်းသမ်ႉယူႇၼွၵ်ႈမိူင်း ပိူၼ်ႈတူၺ်းႁၼ်ၼၼ်ႉၼႃႇ။ ဢေႃႈၶႃႈ။ ပေႃးဝႃႈပိူၼ်ႈတူၺ်းႁၼ်ၼႆ ပေႃးဝႃႈၵူတ်းမၢႆၶဝ် ပၵ်းပိူင်ၶဝ် ဢမ်ႇၶႅမ်ႉလႅပ်ႈၼႆ ၽႂ်တေမႃးၵႃႉၶၢႆတေႃႇၶဝ်လႃႇ။ ၸႂ်ႈၶႃႈ။ ဢူဝ်း ၶဝ်ၶီႈၵူင်ၼႃႇၼႃႇ။ ၵေႃႈလႆႈမိူၼ်ၼင်ႇပိူၼ်ႈမႃး ပိူၼ်ႈတေမႃးႁဵတ်း တေမႃးလူင်းတိုၼ်း တေမႃးႁဵတ်းႁူင်းငၢၼ်း တေမႃးတင်ႈပေႃႇရိသတ်း တေမႃးႁဵတ်းႁူင်းငၢၼ်း မိူၼ်ၼင်ႇၸပၢၼ်ႇၶဝ် ၵႃးၶဝ်ၸိူဝ်းၼၼ်ႉ တေမႃးၽလိတ်ႉ တေမႃးႁဵတ်းၵႃး ႁဵတ်းဢီႈသင် ၶိူင်ႈၸၢၵ်ႈ ဢုတ်ႉသႃႁၵမ်ႇ ဢီႈသင်ၶဝ်ၸိူဝ်းၼၼ်ႉ ပေႃးဝႃႈမႃးၼႆ တႃႇတေႁပ်ႉၶဝ်သမ်ႉ တေလႆႈပၼ်ငိုၼ်းတႂ်ႈတူဝ်ႈ ၸိူင်ႉၼၼ်ၼၼ်ႉၼႃႇ။ ႁဵတ်းၼႆ ႁဵတ်းတေလႆႈပၼ်ၼႃႇ ၼႂ်းမိူင်းပိူၼ်ႈၼႆႉ ပိူၼ်ႈမီးလႃႇ။ ၸိူင်ႉၼႆၵေႃႈ ႁွင်ႉမၼ်းၼႆ ၵမ်းၼႆႉ ၵၢၼ်ႁဵတ်းၸိူင်ႉၼႆလႄႈ ႁဵတ်းႁႂ်ႈမိူင်းထႆးၼႆႉ ၼႃႈတႃတမ်ႇတွႆႇၼၼ်ႉၼႃႇ ပိူၼ်ႈယွမ်းႁပ်ႉ။ ၼႂ်းပၢင်လိူၵ်ႈတင်ႈၶဝ်ၵေႃႈ မီးၸိူင်ႉၼႆ။ ဝၼ်းဢၼ်ၶဝ်လိူၵ်ႈတင်ႈၼႂ်းၸပၢၼ်ႇၵေႃႈ ပိူၼ်ႈလိူၵ်ႈတင်ႈ။ ဢေႃႈၶႃႈ။ ၸပၢၼ်ႇၼႆႉ မၼ်းမီးယူႇတီႈၼႂ်းပၢင် ၼႂ်းၼူၺ်ႇလိူၵ်ႈတင်ႈၶဝ်ၼႆႉ ဝႂ်လိူဝ်မႃးၶႄႈသၢမ်ဝႂ်ဢႃႈ။ ၵူၼ်းဢၼ်ႁဵတ်း ဢၼ်တီႈပႂ်ႉတီႈၼူၺ်ႇလိူၵ်ႈတင်ႈၼၼ်ႉ ဢူဝ်း ၶေႃထူတ်ႉဝႆႉၼႃႇ ပဵၼ်လၢႆႁွပ်ႈဢႃႈ။ ဢေႃႈၶႃႈ။ ၵွပ်ႈပိူဝ်ႈဢၼ်ၼပ်ႉၽိတ်းၼႆႉ ၵေႃႈၸိူင်ႉၼႆ ၵေႃႈၸိူင်ႉၼႆ ၶဝ်ၼႃႇ မၼ်းၶႂ်ႈလႆႈထဵင်တႃဝီႇတႃၵၢၼ်ႉၼႆႉ မၼ်းၵေႃႈ ပေႃးပဵၼ်မိူင်းမၢၼ်ႈၼႆႉ သုမ်ႇလူမ်ႇမေႃးၼႆႉၵေႃႈ မၼ်းၸၢင်ႈမေႃ ၵူၺ်းၵႃႈ မိူင်းထႆးၼႆႉ မၼ်းၵေႃႈ ဢဝ်ၵူတ်းမၢႆ ဢဝ်ၵူတ်းမၢႆၵေႃႈ မၼ်းဝႃႈၵူတ်းၵဝ်ႇဢႃႈ ၵူတ်းမႂ်းၼႆႉ မၼ်းမီးထႅင်ႈၼၼ်ႉၼႃႇ ၵူတ်းမၢႆၵေႃႈ လၢႆဝႃႈ ၵူႈဝၼ်းၼႆႉၵေႃႈ တိုၵ်ႉထဵင်ၵၼ်ၼေႃႈ တေႃႇထိုင်တေႃႇမိူဝ်ႈလဵဝ် ၵေႃႈၶဝ်ၵေႃႈမီးမၵ်းမၢႆဝႆႉဝႃႈ ဝၢႆးသေလိူၵ်ႈတင်ႈ 2 လိူၼ် 60 ဝၼ်း မၵ်းမၼ်ႈၵေႃႈလႆႈယူႇၼႆၶႃႈ။ မီး တေႃႈလဵဝ်ၼႆႉၵေႃႈ ပႆႇၸၢင်ႈမၵ်းမၼ်ႈ ၵမ်းၼႆႉ ဢၼ်ၵၢၼ်မိူင်းၶွင်ၶဝ်ၼႆႉ မၼ်းမီးၾၢႆႇ မိူၼ်ၼင်ႇဝႃႈၼႃႇ လၢႆးၵၢၼ်ၸႂ်ႉၸၢႆႇ ဢဝ်ငူပ်ႉပမၢၼ်း ဢၼ်ၶဝ်ၸႂ်ႉ 1 ပီ 1 ပီ တႃႇဝၢၼ်ႈမိူင်းၶဝ်ၼႆႉ 3.8 လၢၼ်ႉလၢၼ်ႉ ၵိူပ်ႇ 4 လၢၼ်ႉၵႂႃႇ ၸမ် 4 လၢၼ်ႉ ၸမ် 4 လၢၼ်ႉလၢၼ်ႉၼႃႇ ၶိတ်းဝႃႈ ၸမ် 4 လၢၼ်ႉလၢၼ်ႉၼႃႇ။ ၸိူင်ႉၼႆ မၼ်းငိုၼ်းၵႂႃႇ ၽႂ်ၵေႃႈၶႂ်ႈပဵၼ်ၽူႈယႂ်ႇၼႃႇ ၽႂ်ၵေႃႈၶႂ်ႈပဵၼ်ၵူၼ်းယိပ်းငိုၼ်း ၽႂ်ၵေႃႈၶႂ်ႈပဵၼ်ၵူၼ်းၸၢႆႇငိုၼ်းၼႃႇ။ ဢေႃႈၶႃႈ။ ၸိူင်ႉၼႆ မၼ်းၵေႃႈ ဢၼ်ၼၼ်ႉၵေႃႈ မၼ်းဝႃႈမီးပၼ်ႁႃဢၼ်ၼိုင်ႈ။ ၵမ်းၼႆႉ လွင်ႈတေၶိုၼ်ႈၶွၼ်ႇၽႃႇသီ ဢၼ်ၼႆႉ မၼ်းတေၶိုၼ်ႈၽႃႇသီ မိူဝ်ႈၵူႈဝၼ်းၼႆႉ ႁဝ်းၵေႃႈ ပေႃးႁဝ်းၵေႃႈသိုဝ်ႉၸၢႆႇတီႈသဝႅၼ်ႉၼႆႉ ႁဝ်းၵေႃႈသိုဝ်ႉ 10 ဝၢတ်ႇၼႆႉ ႁဝ်းလႆႈမႃးတႃႇ 7 ဝၢတ်ႇဝႆႉ ဢဝ်ၽႃႇသီ 7 ပႃႇသႅၼ်ႉ။ ၸႂ်ႈၶႃႈ။ ႁဝ်းသိုဝ်ႉ 10 ၶႃႈၼႃႇ ဢဝ်ၵႂႃႇ 7 ပႃႇသႅၼ်ႉၼႃႇ။ ၵူၺ်းၵႃႈ ၶဝ်ဝႃႈ 10 ၼႃႇ တေလႆႈပၼ်ထႅင်ႈ 7 ပႃႇသႅၼ်ႉၵႂႃႇ 7 ပႃႇသႅၼ်ႉ ၵူၺ်းၵႃႈ ၶဝ်ႁၵ်းၵၼ်ၼၼ်ႉၵႂႃႇ ႁၵ်းၼၼ်ႉၼႃႇ။ ၵေႃႈလႄႈ ပေႃးႁဝ်းသိုဝ်ႉ 100 ၼႆႉ ၶဝ်တေႁၵ်းဢဝ် 70 ပႃႇသႅၼ်ႉၼႃႇ။ ယဝ်ႉ ပေႃးၸိူင်ႉၼၼ် ပေႃးဝႃႈၶိုၼ်ႈထႅင်ႈပဵၼ် 10 ပႃႇသႅၼ်ႉ ႁိုဝ် 15 ပႃႇသႅၼ်ႉ ဢၼ်ၼႆႉဢမ်ႇလီဢၼ်ၼႆႉ။ ဢၼ်ၼိုင်ႈ ပေႃးမိူင်းပိူၼ်ႈၼႆႉ ပိူၼ်ႈၵေႃႈ မိူင်းပိူၼ်ႈၼႆႉ မၼ်းၵေႃႈမီးၽႃႇသီသုင်၊ ၽႃႇသီပိူၼ်ႈသုင်ၼႆႉ ၶွၼ်ႇပိူၼ်ႈသုင်ၼႆႉ မၢင်တီႈၼႆႉ ထိုင် 45 ပႃႇသႅၼ်ႉၼႆႉၼႃႇ။ ပေႃးႁဝ်းလႆႈလၢႆႈ 100 ၼႆႉ ႁဝ်းလႆႈၸၢႆႇပၼ် လူင်ပွင်ၸိုင်ႈၼႆႉ ၶွၼ်ႇၼႆႉ 45 ဝၢတ်ႇ ပေႃးႁဝ်းလႆႈ 100။ ၵူၺ်းၵႃႈ ဢၼ်ၶဝ်ဢမ်ႇၸႂ်ႈၼပ်ႉပဵၼ် 100 ၶဝ် ဢၼ်ၼႆႉပဵၼ်ႁူဝ်လၢၼ်ႉၵႂႃႇ ပေႃးဢမ်ႇၸႂ်ႈထိုင်ၼၼ်ႉ ၶဝ်ၵေႃႈဢမ်ႇၼႃႇ မၼ်းၵေႃႈတေမီးၼႃႇ 30 ပႃႇသႅၼ်ႉၼႃႇ 20 ပႃႇသႅၼ်ႉၼႃႇ 15 ပႃႇသႅၼ်ႉၼႃႇ လႄႈမၼ်းယူႇတီႈလၢႆးလႆႈၶွင်ႁဝ်းဢၼ်ၼိုင်ႈ။ ၵမ်းၼႆႉ မိူင်းပိူၼ်ႈၼႆႉ ပေႃးဝႃႈဢႃႇယု 60 ယဝ်ႉၼႆ လူင်ပွင်ၸိုင်ႈမႃးလဵင်ႉဢႃႈလႃႇ ပၼ်ငိုၼ်းလိူၼ် ယဝ်ႉၵေႃႈ မိူၼ်ၼင်ႇလုၵ်ႈဢွၼ်ႇၼႆႉ ပေႃးဢႃႇယု 18 ၼႆ ၶဝ်ပေႃးၵိၼ်ပႂ်ႉထႃႈလႃႇ 18 ၼႆ လူင်ပွင်ၸိုင်ႈၸွႆႈလူး ၵႃႈႁဵၼ်းၵႃႈသင်ၶဝ်ၸႂ်ႈ။ ၵေႃႈၼႆလႄႈ ပေႃးၶဝ်ႁဵၼ်းယဝ်ႉၼႆ ၶဝ်ၵေႃႈႁဵတ်းၵၢၼ် ႁဵတ်းၵၢၼ်ယဝ်ႉ ၶဝ်ၵေႃႈလႆႈၸၢႆႇၶွၼ်ႇၼႃႇ။ ၶွၼ်ႇၼၼ်ႉၵေႃႈ သမ်ႉမႃးပဵၼ်ၽွၼ်းလီၶွင်ၶဝ် မိူဝ်ႈထဝ်ႈထႅင်ႈယူႇၼၼ်ႉၼႃႇ။ ၵူၺ်းမိူင်းထႆးသမ်ႉဢမ်ႇၸႂ်ႈ ၽႂ်ၵေႃႈဢမ်ႇၶႂ်ႈၸၢႆႇၶွၼ်ႇ။ လႄႈၸၢႆႇၵေႃႈ မိူၼ်ၼင်ႇဝႃႈၼႃႇ ဢၼ်ဢဝ်ၵႂႃႇၸႂ်ႉၵေႃႈ ပေႃးၸၢႆႇ မိူၼ်ၼင်ႇၸၢႆႇၶွၼ်ႇ မိူၼ်ၼင်ႇဝႃႈၼႃႇ ငိုၼ်းၶွၼ်ႇၸိူဝ်းၼၼ်ႉ 3.8 လၢၼ်ႉလၢၼ်ႉ ဢၼ်ဝႃႈမိူဝ်ႈၵီႈၼႃႇ ၽႂ်ၵေႃႈဢမ်ႇၶႂ်ႈၸၢႆႇ ၽႂ်ၵေႃႈသမ်ႉၶႂ်ႈဝႄႈ ၶႂ်ႈၼီၶွၼ်ႇ ဢမ်ႇၶႂ်ႈသႂ်ႇ ဢမ်ႇၶႂ်ႈၸၢႆႇ။ ၵမ်းၼႆႉ ပေႃးဢမ်ႇၶႂ်ႈၸၢႆႇ ပေႃးဢၼ်လႆႈမႃးသမ်ႉဢမ်ႇလႆႈလႃႇ ဢၼ်ၶႂ်ႈလႆႈသမ်ႉၶႂ်ႈလႆႈၼၼ်ႉၼႃႇ။ မိူၼ်ၼင်ႇႁၵ်ႉသႃ 30 ဝၢတ်ႇ ဝႃႈၵႂႃႇႁူင်းယႃ ဝႃႈလွင်ႈယူႇလွင်ႈၵိၼ်ၸိူဝ်းၼႆႉ ၸိူဝ်းၼႆႉ မၼ်းၵေႃႈ ပေႃးဝႃႈမၼ်းၸၢႆႇမိူၼ်ၵၼ်ၵူႈၵေႃႉဢေႃႈ သုၼ်ႇလႆႈမၼ်းၵေႃႈလႆႈမိူၼ်ၵၼ်ၼႆ ၽႂ်ၵေႃႈတေႁၢၼ်ႉၸႂ်ၼၼ်ႉၼႃႇ။ ၵူၺ်းၸၢႆႇယဝ်ႉသမ်ႉဢမ်ႇလႆႈၼၼ်ႉၼႃႇ။ ဢၼ်ၸိူဝ်းၼႆႉ မၼ်းၵေႃႈ မၼ်းမီးပၼ်ႁႃ ၸွမ်းၵဵဝ်ႇၵပ်းလွင်ႈၸိူဝ်းၼႆႉ ၵၢၼ်ၸႂ်ႉၸၢႆႇ ၵၢၼ်ပူၵ်းပွင်ၽွင်း မၼ်းၵေႃႈမႃးယူႇတီႈလၵ်းၵၢၼ် ၵၢၼ်ပူၵ်းပွင်ၽွင်းငမ်းဝၢၼ်ႈမိူင်း လၢႆးပူၵ်းပွင်ၽွင်းငမ်းဝၢၼ်ႈမိူင်း ၵူၼ်းဢၼ်သိုဝ်ႈသႂ်ၸိုၼ်ႈၸၢင်ႇ ၵူၼ်းဢၼ်ၵူတ်ႉငေႃး ပေႃးဝႃႈၵူၼ်းဢၼ်ၵူတ်ႉငေႃးမႃးပဵၼ်ၶုၼ်ၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈတၢႆၼႃႇ။ ပေႃးဝႃႈၵူၼ်းဢၼ်သိုဝ်ႈသႂ်ၸိုၼ်ႈၸၢင်ႇၼႆၵေႃႈ မႃးပဵၼ်လူင်ပွင်ၸိုင်ႈ မႃးပဵၼ်ၶုၼ်ၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ယူႇလီမီးမၢၵ်ႈမီးၼၼ်ႉ ထၢင်ႇႁဵတ်းသင်။ ဢေႃႈၶႃႈ။ ၼႆႉၵေႃႈ ၵဵဝ်ႇလူၺ်ႈငဝ်းလၢႆး ပၢင်လိူၵ်ႈတင်ႈ လၢႆလၢႆဢၼ်လၢႆလွင်ႈၶႃႈၼေႃႈ။ ၸိူဝ်းမိူင်း ပဵၼ်မိူင်းႁိမ်းႁွမ်းၵၼ်ၸိူဝ်းၼႆႉ မိူၼ်ဝႃႈ မၼ်းၵေႃႈတုမ်ႉယွၼ်ႈၵၼ် မိူၼ်ၼင်ႇၾိင်ႈၾႃႉရႃႇသီႇၵူၺ်းၼင်ႇၵဝ်ႇၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ ၶၢဝ်းယၢမ်းႁဝ်းၶႃႈတႄႉ သဵင်ႈၵႂႃႇယဝ်ႉၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈတႄႉၵေႃႈ ဝၼ်းမိူဝ်ႈၼႆႉ ထွမ်ႇဝႆႉယဵၼ်ယဵၼ်ၵူၺ်းၼႆၶႃႈၼေႃႈ။ ႁႃႉ ၽူၼ်ပေႃးလီ။ ဢေႃႈၶႃႈ ယူႇတၢင်းသႃႇရၽီးသေ ထွမ်ႇယူႇၼႆၶႃႈဝႃႈ ယိၼ်းၸူမ်းၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈဢေႃႈ ၵေႃႈႁၼ်မႃးထွမ်ႇယူႇၼႆ သင်ၸိူဝ်ႉဝႃႈ မိူဝ်ႈၼႆႉ ပႆႇၸၢင်ႈဢုပ်ႇႁၢင်ႈၸွမ်းၼႆၵေႃႈ မီးထႅင်ႈ မိူဝ်းၼႃႈထႃႈပၢႆ လၢႆဝူင်ႈမႃးၶႃႈၼေႃႈ။ ၵေႃႈမႃးဢုပ်ႇဢူဝ်းၸွမ်းလႆႈမိူၼ်ၵၼ်ၶႃႈဢေႃႈ။ ၶုၵ်းၸႂ်လႆႈလွင်ႈၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈဢမ်ႇလႆႈမၵ်းတတ်းႁူဝ်ၶေႃႈမၼ်းဝႆႉဝႃႈ တေလႆႈပဵၼ်လွင်ႈဢၼ်လႂ်မဵဝ်းလဵဝ်ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ။ ပေႃးၼၼ်တႄႉၵေႃႈ လိူၼ်ၼႃႈဝၼ်းၼၼ်ႉၼႃႇၼေႃႈ ႁဝ်းၸင်ႇဝႃႈ ၸႂ်ႈၶႃႈ ယႃႇၵႂႃႇထႅင်ႈၵေႃႈ ပေႃးလိူၼ်ၼႃႈၵေႃႈ ပီၼႆႉၵေႃႈ ၵေႃႈထႅင်ႈ 10 လိူၼ်ဝႆႉ တေၶဝ်ႈ တေသဵင်ႈပီၼႆႉ။ ၶၢဝ်းယၢမ်းတႄႉ ဝႆးၼႃႇၶႃႈၼေႃႈ။ ဢေႃႈၶႃႈ ပေႃးၼၼ် မိူဝ်ႈၼႆႉၵေႃႈ မီးၼင်ႇၼႆၵွၼ်ႇၼႃႇၶႃႈၼေႃႈ။ ၸွင်ႇတေမီးသင် ၶႂ်ႈလၢတ်ႈထိုင်ပီႈၼွင်ႉႁဝ်းၶႃႈထႅင်ႈၶႃႈ။ ၵေႃႈ တၢင်ႇၸိူဝ်ႉပၢင်ပိူင်ၼႆႉၵေႃႈ မိူၼ်ၸိူင်ႉလၢတ်ႈၵႂႃႇၼေႃႈ ၶဝ်ဝႃႈ ဢေႃႈၶႃႈ ၼႂ်းၶဝ်ၼႂ်းလႅၵ်ႈလၢႆႈ ယႃႇသီႇဢုတု လႅၵ်ႈလၢႆႈ ယဝ်ႉၵေႃႈ မၼ်းၵေႃႈၶဝ်ႈမႃး ၼႂ်းၶၢဝ်းၵတ်းၼႆႉ ပဵၼ်မႃးၶၢဝ်းမႆႈၼႆႉ မၼ်းၵေႃႈ ႁဝ်းၵေႃႈတွင်ႈပိၼ်ႇတူဝ်ႁဝ်း ႁႂ်ႈမၼ်းၵႂႃႇၶဝ်ႈၸွမ်းလႆႈၼၼ်ႉၼႃႇၼေႃႈ။ လွင်ႈပၢႆးယူႇလီ ပိူင်လူင်မၼ်းၼႆႉ လွင်ႈပၢႆးယူႇလီၼၼ်ႉၼႃႇ ၵၢၼ်မႅပ်ႇပႅင်းပႂ်ႉပႃး ႁၵ်ႉသႃတူဝ်ၶိင်း ၶယႃႉၵၢႆးၶွင်ႁဝ်းၼႆႉ ႁႂ်ႈမၼ်းၽၢၼ်ႇပူၼ်ႉၵႂႃႇလႆႈ ႁႂ်ႈမၼ်းဝႄႈလွတ်ႈလႆႈၵႂႃႇလႆႈ ဢၼ်လူၵ်ႈတၢင်းပဵၼ် ဢၼ်တေၸၢင်ႈၽုတ်းမႃးၼႂ်း ပဵၼ်မႃးၼႂ်းၶၢဝ်းမႆႈၼၼ်ႉၵေႃႈ မီးတင်းၼမ်တင်းလၢႆၼႃႇ။ ၵွပ်ႈပိူဝ်ႈၼၼ်လႄႈ ယႃႇပေလူ ထၢင်ႇလဵၵ်ႉမူမဝ် မဝ်မၢင်ၵႂႃႇ ယႃႇပေမဝ်မၢင်တူဝ်ႁဝ်း ၶိင်းႁဝ်းႁႂ်ႈလႆႈ ႁႂ်ႈမီးသတိယူႇတႃႇသေႇၼႆ ယွၼ်းၶႂ်ႈၽၢၵ်ႇထိုင်ၼၼ်ႉၵူၺ်း။ ဢေႃႈၶႃႈ ပုၼ်ႈတႃႇမိူဝ်ႈၼႆႉ ႁဝ်းၶႃႈၵေႃႈမီးမွၵ်ႈၼႆႉၼႆၶႃႈၼေႃႈ။ ၶၢဝ်းယၢမ်းၵေႃႈသဵင်ႈၵႂႃႇယဝ်ႉၼႆၶႃႈဢေႃႈ။ ၵေႃႈမိူၼ်ဝႃႈၶႃႈ မႃးထူပ်းၵၼ်ထႅင်ႈ ၼႂ်းလိူၼ်တေမႃးၼႆၶႃႈၼေႃႈ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်းၶႃႈ ၸိူဝ်းတီႈ ၸႂ်လၢႆႉၸႂ်သျႄး ယဝ်ႉၵေႃႈ ၶဝ်ႈမႃးထွမ်ႇ လႄႈ မၢင်ၸိူဝ်းၵေႃႈ တွၼ်ႈၶူတ်ႉတွၼ်ႈမႃး တီႈတၢင်းတိၵ်ႉတွၵ်ႉၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၵူႈၵေႃႉၶႃႈဢေႃႈ။ သင်ဝႃႈမီးသင်ၶၢင်ႉၶမ်ဝႆႉလႄႈ ဢမ်ႇတၼ်းလႆႈလၢတ်ႈၼႆၸိုင် ၵေႃႈပႆမႃးထူပ်းၵၼ်ထႅင်ႈၼႆၶႃႈၼေႃႈ။ ထႅင်ႈလၢႆးၵၢၼ်ႁဝ်းၶႃႈၵေႃႈ မီးၼိုင်ႈဝူင်ႈၼိုင်ႈဝၼ်းၼႆၶႃႈဢေႃႈ။ မၢင်ပွၵ်ႈၵေႃႈ ၶၢဝ်းယၢမ်းတေမီးလွင်ႈလၢၵ်ႇလၢႆးဢိတ်းဢွတ်း ၵူၺ်းၵႃႈ ပေႃးဢမ်ႇမီးၵၢၼ်သင်ၶိုၵ်ႉၶၵ်ႉတႄႉၵေႃႈ ပဵၼ်ဝၼ်းပုတ်ႉၵူႈဝူင်ႈ ၶၢဝ်းယၢမ်းၵၢင်ၼႂ် 10 မူင်းၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ၶွပ်ႈၸႂ်ယႂ်ႇၼမ်ထိုင်ၵူႈၵေႃႉသေ ယွၼ်းသူးပၼ် ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။